မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢဝ်ၸိူဝ်းသြႃႇပိင်ႇၺႃႇ ပေႃးၵမ်းဝႆႉတီႈႁူဝ်ၼွၼ်း လႄႈၵေႃႈ မၼ်းသိုဝ်ႉ မီးႁႃႉ ၸိူဝ်းၵေႃႈ ၵေႃႉၼၼ်ႉ တႆႈတိၼ်ႁွမ် 36 တူၼ် ၼႃႈႁိူၼ်း ၼွၵ်ႈႁိူၼ်း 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 တွင်ႇဝူၼ်ႉပၼ်တႆး တႆႈၼႃႈႁိူၼ်း ၼွၵ်ႈႁိူၼ်းၼႃႇ 36 တူၼ်ၼႃႇ။ ပေႃးပွင်တိၼ်ႁွမ်မူတ်းယဝ်ႉ ၶိုၼ်းၵဵပ်း ၸိူဝ်းသြႃႇ ၶိုၼ်းၶဝ်ႈဝႆႉၼႂ်းႁိူၼ်းၼႃႇ။ တႆႈတိၼ်ႁွမ် 36 တူၼ် တႆႈလႆႈဝၼ်းထပ်းၵၼ်ၼႆၼႃႇ။ တႆႈ ပေႃးတႆႈၵၢင်ၶိုၼ်း 1 မူင်းၵေႃႈလႆႈၶႃႈ။ 11 မူင်းၵေႃႈလႆႈ သွင်ယၢမ်းလႆႈၵႂႃႇ။ 11 မူင်း ပဵၼ်ၼိုင်ႈ ၸၢင်ႈၶဝ်ၵေႃႈမႃးပွင်ႇၵၼ်ၼႃႇ ၼိုင်ႈၵေႃႈလႆႈ ပေႃးဢမ်ႇၼၼ်ၵေႃႈ 1 မူင်းၵေႃႈလႆႈ တူဝ်ၼိုင်ႈ တူဝ်ၼိုင်ႈ ၵေႃႈဝႃႈ ပေႃးသွင်ၵေႃႉၼႆႉ ပဵၼ်ၸဝ်ႈလဵဝ်ၵၼ်ၼႃႇ။ ယၢမ်းတႆႈပဵၼ်ယၢမ်း 11 မူင်း ဢမ်ႇၼၼ်ၵေႃႈ 1 မူင်းၼႃႇ။ ၼေႃႈ ၸဝ်ႈသြႃႇပိၺ်ႇၺႃႇ ပေႃးၵႂႃႇဢဝ်ၼႂ်းမိူင်းၽွမ်ႉၼႆႉ မီးဢေႃႈ ဢၼ်မႃးသိုဝ်ႉၶႃႈ။ ဢၼ်ၽႃႈပုင်ႇၼႆႉလႆႈၼႃႇ။ ဢေႃႈ ၼၼ်ႉပဵၼ်ပပ်ႉဢေႃႈ ပပ်ႉတီႈၶွင်မၼ်းၼၼ်ႉၼႃႇ။ ၶႂ်ႈဝႆႉၵေႃႈလႆႈ ၽႃႈပုင်ႇ ၽႃႈပုင်ႇ။ ဢေႃႈ ၽႃႈပုင်ႇဢၼ်ၼၼ်ႉလႆႈၼႃႇ။ ဢေႃႈ ၵႂႃႇသႂ်ႇၵွပ်ႇမႆႉၵေႃႈလႆႈ ၵွပ်ႇမႆႉသၵ်းၼႃႇ။ ပေႃးမီးၵွပ်ႇမႆႉၼႆႉ ႁႅင်းႁႅင်း ၵွပ်ႇမႆႉႁႂ်ႈပဵၼ်ထွင်းၼႆႉ ၸိူင်ႉၼႆ ဢဝ်ဝႆႉတီႈၶူဝ်ၼွၼ်းၼႃႇ။ ပတူင်းပႆႇမႃးၼႃႇ ႁႂ်ႈၵူၼ်းမႃးလႆႈဢဝ်ဝႆႉၵိၼ်ၶၢႆႉၼႃႇ။ တႄႇတူဝ်လဵဝ်ၼႆႉ ဝႆႉတီႈၶူဝ်ၼွၼ်းတူဝ် ၼႆႉပဵၼ်တြႃးႁဝ်းၼႆႉၼႃႇ။ ပေႃးႁဝ်းၵေႃႈၼပ်ႉထိုဝ်ၼႆႉ ပေႃးႁဝ်းပႆ ႁဝ်းႁဵၼ်းလိၵ်ႈၵၼ်ၼႆႉ ပႃးၼႆႉ ပဵၼ်ၵူၼ်းမိူင်းလႂ်ၶႃႈ။ ပၢင်လူင်ဢိူဝ်ႈ ၼႆႉၵေႃႈ သႂ်ႇၵျွင်းပႆၵႃႈလႆႈၼႃႇ။ လႆႈၶႃႈ။ သႂ်ႇၵျွင်းပႆၵႃႈလႆႈၼႃႇ။ ၵေႃႈသႂ်ႇၵွပ်ႇမႆႉၸမ်ႉၸမ်ႉၼႃႇ။ ယဝ်ႉၵေႃႈ ႁူဝ်ၼွၼ်း ပေႃးမီးမႃးၼႆႉ ဢဝ်ပႆၵိၼ်ၵႃႈၼႃႇ။ ပေႃးဝႃႈမၼ်း ၵေႃႈလႄႈ လႆႈၼွၼ်းပႆႇ ပႆႇၼၼ်ႉ ဢဝ်ပႆတဵၼ်း ဢဝ်ပႃးမႃး ဢဝ်ပႆၵႃႈတီႈႁိမ်းတဵၼ်းၼၼ်ႉၼႃႇ ဢဝ်ၵႂႃႇဝႆႉႁဵတ်းတီႈတဵၼ်းၼၼ်ႉၼႃႇ။ တဵၼ်းၼႆႉ တႄႇၼိူဝ်လိၼ်ၼႆႉ ႁဝ်းဢၼ်ၼႆႉၵေႃႈ တမ်းဝႆႉၼိူဝ်တူဝ်ႈ ၼိူဝ်တၢင်ႇ ၼိူဝ်ႁင်းၵေႃႈလႆႈ ပေႃးဝႃႈသုင်ၼိူဝ်လိၼ်ဢိတ်းၵေႃႈလႆႈၼႃႇ တမ်းဝႆႉ။ လႆႈတၢင်ႇလၢႆဝၼ်းၼႃႇ။ လႆႈလၢႆလၢႆၶမ်းထပ်းၵၼ်ၼႃႇ။ ဢဝ် မၼ်းထပ်းၵေႃႈလႆႈ တႄႇဝႃႈ ၵႆႉၵႆႉ ပေႃးပႆႇမႃးၼႆ ၵႆႉၵႆႉၵႆႉၼႃႇ။ တႄႇၶမ်းၼႆႉ ၶမ်းၽုၵ်ႈ ၶမ်းႁိုဝ် သၢမ်ၶမ်းထပ်းၵၼ်ၵေႃႈ မီးလႄႈ မႃး ပဵၼ်ႁွမ် 36 တူၼ်ၼႃႇ။ ဝၼ်းလႂ်ၵေႃႈလႆႈ မိူဝ်ႈလႂ်ၵေႃႈလႆႈၼႃႇ။ ယၢမ်းပဵၼ်ယၢမ်းၸိူင်ႉၼႆ ၵၢင်ဝၼ်းၵေႃႈလႆႈ ၵၢင်ၶိုၼ်းၵေႃႈလႆႈ ၶွႆႈပဵၼ်ယၢမ်းၼႆႉၼႃႇ။ ၵၢင်ဝၼ်းၵေႃႈလႆႈ ၵၢင်ၶိုၼ်းၵေႃႈလႆႈ မီးၵၢင်ၶိုၼ်း ၶွႆႈပဵၼ်ယၢမ်းၼၼ်ႉၼႃႇ။ ပိုတ်ႇၵွင်ႈဝႆႉ ပဵၼ်ၶႆႇသိူတ်ႉသိူတ်ႉ။ ဢေႃႈ ပဵၼ်ၶႆႇၵွၼ်ႇၼႃႇ ပဵၼ်ၶႆႇၵွၼ်ႇၼႃႇ။ ၵမ်းၼႆႉ ၽႅဝ်မီးၼႆႉ ၽႅဝ်မီးဢႃႈ ၼႆႉၼႃႇ ၵေႃႈမီးတႄႉ ၵမ်းၼႆႉ မီးၼႃႇ ၶႂ်ႈပိုတ်ႇၵွင်ႈဝႆႉ ဢေႃႈ တႄႉယဝ်ႉ ၵိုတ်းၶႆႇ တႄႉယဝ်ႉ ၼိုင်ႈၶႅပ်ႇမႃးၶႃႈ ၶႅပ်ႇ ၶႅပ်ႇမႃးၶႃႈ။ 3,000 ၼႃႇ မႃးတၢင်ႇ ၶႃႈၶူဝ်မႄႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ 0946071624 ႁႃမႂ်ႇၶႃႈ။ 624 တႄႉ ၶႅမ်ႉၵႄႈၼႃႇ။ မႂ်ႇသုင်ၶႃႈ ပေႃႈသြႃႇ ၶႂ်ႈယွၼ်းထၢမ်မၢႆၽူင်း 09693241789၊ 09447524248။ ဢိူဝ်ႈ လီတင်းသွင်ဢၼ်ၶႃႈ။ မႂ်ႇသုင်ၶႃႈ 0946071624 ႁႃမႂ်ႇၶႃႈ။ 624 တႄႉ ၶႅမ်ႉၸႃႉၼႃႇ။ 624 တႄႉ ၶႅမ်ႉၸႃႉ တႄႉဝႃႈ မီးသုၼ်ၼႂ်းၵၢင်ၼေႃႈ။ ပေႃးမီးသုၼ်ၼႆ မၼ်းလႆႈ၊ ပေႃးဝႃႈ သုၼ်ၼႆႉ ပဵၼ်ႁူးလဝ်၊ သုၼ်ၼႆႉ ပဵၼ်ႁူးလဝ်၊ သုၼ်ပဵၼ်ႁူးလဝ် ယဝ်ႉၵေႃႈ သုၼ်ပဵၼ်ယေႃးၵႃႇ၊ သုၼ်ၼႆႉ ပဵၼ်ႁူးလဝ်၊ သုၼ်ၼႆႉ ပဵၼ်ယေႃးၵႃႇ၊ သုၼ်ၼႆႉ ငိုၼ်းႁူဝ်ႈၼႃႇ။ ဢမ်ႇလႆႈ၊ ပေႃးမီးသုၼ်ၼမ်တႄႉ ဢမ်ႇလႆႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ 095 115 570 ႁႃမႂ်ႇၶႃႈ။ 063 814 8584 ႁႃမႂ်ႇၶႃႈ။ 094 6861 798 ၸႂ်ႈလႄႈၶႃႈ။ 092 662 66241။ ၸႂ်ႈလႄႈၶႃႈ။ 092 662 66241 ၸႂ်ႈလႄႈၶႃႈ။ 62 ၼႆႉပဵၼ် လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ။ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ ဢုပ်ႇသင်လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ 62 ၼႆႉၼႃႇ။ 094 6861 798 ၸႂ်ႈလႄႈၶႃႈ။ 092 662 66241 ၸႂ်ႈလႄႈၶႃႈ။ 063 369 7523 ၸႂ်ႈလႄႈၶႃႈ။ 063 369 7528 ၸႂ်ႈလႄႈၶႃႈ။ 062 862 7583 ႁႃမႂ်ႇၶႃႈ။ ပေႃးဝႃႈ 37 ၼႆႉ ၽၢၼ်ငိုၼ်းၶႃႈ၊ 27 ၽၢၼ်ငိုၼ်းၼႃႇ တုၵ်ႉၶ။ ယဝ်ႉၵေႃႈ တၢင်းႁၵ်ႉၵေႃႈဢမ်ႇလီ၊ ထၢတ်ႈၸႂ်ၵေႃႈဢမ်ႇလီ။ ယဝ်ႉၵေႃႈ 27 72 ၼႆႉ ၽၢၼ်ငိုၼ်းၶႃႈၼေႃႈ၊ ၽၢၼ်ငိုၼ်း။ 094 738 629 ႁႃမႂ်ႇၶႃႈ။ 095 147 5398 ၸႂ်ႈလႄႈၶႃႈ။ 097 988 93269 ၸႂ်ႈလႄႈၶႃႈ။ 094 469 862 ၸႂ်ႈလႄႈၶႃႈ။ 097 5958 4477 ၸႂ်ႈလႄႈၶႃႈ။ 095 984 8596 ၸႂ်ႈလႄႈၶႃႈ။ 065 995 6845 ၸႂ်ႈလႄႈၶႃႈ။ 094 859 5483 ၸႂ်ႈလႄႈၶႃႈ။ 094-335-9354 ၸႂ်ႈလႄႈၶႃႈ။ ဢူဝ်းသႃး ပိူဝ်ႇမွင်းၶူၼ်း တီႇထႅၵ်ႉ ပိူဝ်ႇထဝ်ႈလႂ်။ ၼိုင်ႈပိူဝ်ႇ 1,000 ၶႃႈ။ 1,000 ၵေႃႈမီး၊ 1,500 ၵေႃႈမီး၊ 2,000 ၵေႃႈမီး။ 096-650-53849။ ဢီႈသင် ဢၼ်ၼႆႉ ႁႃမႂ်ႇၶႃႈ။ 061-687-9428 လီၶႃႈ ၸႂ်ႈလႄႈ။ 082-335-5354 ၸႂ်ႈလႄႈၶႃႈ။ 094-407-7722 ႁႃမႂ်ႇၶႃႈ။ 063-379-3988 ၶႃႈ ႁႃမႂ်ႇၶႃႈ။ ပေႃးဝႃႈ 37 27 ပိူၼ်ႈၸႂ်ႉ 27 ၽၢၼ်ငိုၼ်းၼႃႇ။ ဝႆႉ 40။ 065-995-6846 ၸႂ်ႈလႄႈၶႃႈ။ 087-760-3360 ႁႃမႂ်ႇၶႃႈ။ 097-988-897178 ၸႂ်ႈလႄႈၶႃႈ။ 065-113-6478 ႁႃမႂ်ႇၶႃႈ။ ပေႃးဝႃႈမီး 13 ဢဝ် 065-113-6478 ၸႂ်ႈလႄႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ ပေႃႈသြႃႇ။ 099-124-9533 ဢၼ်ၼႆႉ ႁႃမႂ်ႇၶႃႈ။ 12 ၼႆႉ ပိူၼ်ႈၸႂ်ႉ၊ 12 ၵေႃႈ ပိူၼ်ႈၸႂ်ႉ၊ 21 ၵေႃႈ ပိူၼ်ႈၸႂ်ႉ။ ၵူၼ်းမီးတူဝ်ၼပ်ႉ 12 21 ၼႆႉ မၼ်း ထႅင်ႈသွင်သၢမ်ဝၼ်းၼႃႇ။ 082-335-9354 ၸႂ်ႈလႄႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ ဢဝ်ၶႃႈ သူင်ႇ 50 ၵေႃႈလႆႈ။ ဝႆႉလႃးၶႃးသူင်ႇၼႆၵႃႈ။ ႁူၵ်းၵႄႈပႃး ၵျေးၸူး ၵျေးၸူး တိၼ်ပႃႇတီႇသြႃႇ ၶႂ်ႈလႆႈပိူဝ်ႇ ပေႃႈသြႃႇ ပိူဝ်ႇၼိုင်ႈဢၼ် 1,000၊ ၼိုင်ႈဢၼ် 1,000 ၵေႃႈမီး၊ ၼိုင်ႈဢၼ် 1,500 ၵေႃႈမီး၊ ၼိုင်ႈဢၼ် 2,000 ၵေႃႈမီး။ ၸေႃး မီးၵၼ်။ 200 ၼႆႉၵေႃႈ ပပ်ႉဝႆႉတၢင်းပုၼ်ႉၼေႃႈ။ 130 ဝၢတ်ႇ။ မႃးၵႃႈပုၼ်ႉၼႃႇ လႆႈၶၢႆ 200 ၼႃႇ။ 063-324-6514 လီယဝ်ႉၶႃႈ။ 095-116-2822 လီယဝ်ႉၶႃႈ။ ၸႂ်ႉလႆႈယဝ်ႉၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ် ယႂ်ႇယႂ်ႇၼမ်ၼမ်ၶႃႈ။ ႁႂ်ႈယူႇလီမီးငိုၼ်း ယႂ်ႇၼမ်သေၵမ်းၶႃႈ။ မိူၼ်ၵၼ်ၶႃႈ။ မိူၼ်ၵၼ်ၶႃႈ။ ႁႂ်ႈယူႇလီမီးငိုၼ်းၼမ်ၼမ် မိူၼ်ၵၼ်ၶႃႈ။ ပေႃးဝႃႈ မင်ႇၵလႃႇ ပၼ်ပိူၼ်ႈၸိူင်ႉႁိုဝ်ၵေႃႈ ၸဝ်ႈၵဝ်ႇၵေႃႈ ပဵၼ်ၸိူင်ႉၼၼ်ၶႃႈ ၼႃႈ။ မင်ႇၵလႃႇ ပၼ်ပိူၼ်ႈၸိူင်ႉႁိုဝ်ၵေႃႈ တေလႆႈၸိူင်ႉၼၼ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ ဢဝ်ဝႃႈ 1000 လႆႈၶႃႈ။ 1000 ၵေႃႈမီး၊ 1500 ၵေႃႈမီး၊ 2000 ၵေႃႈမီး။ 082-342-32943 ဢႃႈ ၸႂ်ႈလႄႈၶႃႈ။ 098-549-3397 ၸႂ်ႈလႄႈၶႃႈ ၼႃႈ ၸႂ်ႈလႄႈ။ ပေႃးပိူၼ်ႈပၼ်ၽွၼ်းႁဝ်းၼႆဝႃႈ ၵႂၢမ်းထႆးၼႆဝႃႈ သူမ်ၽွၼ်းပၢၵ်ႇၼိူဝ်ႉ ၼႆဝႃႈ သူမ်ၽွၼ်းပၢၵ်ႇၼိူဝ်ႉ ၼႆ။ ပေႃးဝႃႈ ပိူၼ်ႈပၼ်ၽွၼ်းႁဝ်းၼႃႇ ပေႃးႁဝ်းလၢတ်ႈဝႃႈ သူမ်ၽွၼ်းပၢၵ်ႇၼိူဝ်ႉ ၼႆ ပိူၼ်ႈပၼ်ၸိူင်ႉႁိုဝ်ၵေႃႈ ႁဝ်းလႆႈၸိူင်ႉၼၼ်ၼႃႇ။ ပေႃးဝႃႈ ၵႂၢမ်းတႆးၵေႃႈဝႃႈ သူပ်းယမ်ၵမ်းၵႃႈ ႁႂ်ႈမိူၼ်ၼင်ႇ သြႃႇႁဝ်းဝႃႈသေၵမ်းၶႃႈ။ သူပ်းယမ်ၵမ်းၵႃႈ ႁႂ်ႈမိူၼ်ၼင်ႇၸဝ်ႈဝႃႈသေၵမ်းၶႃႈ ဝႃႈၼႆၼႃႇ။ ပေႃးပိူၼ်ႈပၼ်ၽွၼ်းၼႃႇ သူပ်းယမ်ၵမ်းၵႃႈ ႁႂ်ႈမိူၼ်ၼင်ႇၸဝ်ႈဝႃႈသေၵမ်း၊ သူပ်းယမ်ၵမ်းၵႃႈ ႁႂ်ႈမိူၼ်ၼင်ႇဝႃႈသေၵမ်း ၼႆၼႃႇ ပေႃးပိူၼ်ႈပၼ်ၽွၼ်းၼႃႇ။ ပေႃးၵႂၢမ်းမၢၼ်ႈၼႆဝႃႈ ပေးတဲ့ဆုနဲ့ ပေးပါစေ ပေးတဲ့ဆုနဲ့ ပေးပါစေ ၼႆ ပေႃးၵႂၢမ်းမၢၼ်ႈၼႃႇ ပေးတဲ့ဆုနှင့် ပေးပါစေ ၼႆၵေႃႈလႆႈၼႃႇ။ ပေႃးပိူၼ်ႈဝႃႈႁိုဝ်ၵေႃႈ ပွင်ႇလီၼႃႇ ႁပ်ႉဢဝ်ၵမ်းလဵဝ်။ ပေႃးႁဝ်းဢမ်ႇႁပ်ႉဢဝ် ႁဝ်းတေဢမ်ႇလႆႈ ႁဝ်းတေႁပ်ႉဢဝ်။ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းႁႃးႁပ်ႉၵတ်းယဵၼ် ၼႆၼၼ်ႉ ၸဝ်ႈမျၢတ်ႈဝႃႈၼၼ်။ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းႁႃးႁပ်ႉၵတ်းယဵၼ် ဢၼ်ဝႃႈၼၼ်ႉ ၸဝ်ႈမျၢတ်ႈဢွၼ်ဝႃႈၼၼ်။ ပိူၼ်ႈဝႃႈ မဵတ်ႉတႃႇတြႃး ယိုၼ်ႈပၼ်မႃး ႁဝ်းႁႃးႁပ်ႉၵတ်းယဵၼ် ၼႆၼၼ်ႉ ဢၼ်ၶဝ်သွၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းၸဝ်ႈမျၢတ်ႈဢၼ်ၼၼ်ႉလႄႈ။ ပေႃးၵႂၢမ်းႁဝ်းယူဝ်းယူဝ်းတႄႉ သူပ်းယမ်ၵမ်းၵႃႈ ႁႂ်ႈမိူၼ်ၼင်ႇၸဝ်ႈဝႃႈသေၵမ်းလႃႈ ဝႃႈၼႆၼႃႇ။ ပေႃးပိူၼ်ႈဝႃႈ ႁႂ်ႈရူၺ်းရူၺ်းၼႃႇ ႁႂ်ႈမီးငိုၼ်းၼႃႇ ႁႂ်ႈပဵၼ်သထေးၼႃႇ ႁႂ်ႈမၢၵ်ႈႁႂ်ႈမီးၼႃႇ ႁႂ်ႈလၢပ်ႈလီၼႃႇ ႁႂ်ႈၵျူဝ်ႇလီၼႃႇ ႁႂ်ႈၵၢမ်ႇလီၼႃႇ ႁႂ်ႈဢွင်ႇႁႂ်ႈမၢၼ်ၼႃႇ ၼႆ ပေႃးပိူၼ်ႈဝႃႈၼႃႇ ႁဝ်းၵေႃႈဝႃႈ သူပ်းယမ်ၵမ်းၵႃႈ ႁႂ်ႈမိူၼ်ၼင်ႇၸဝ်ႈဝႃႈသေၵမ်း ၼႆၼႃႇ ဝႃႈၵမ်းလဵဝ် ႁပ်ႉဢဝ်ၵမ်းလဵဝ်ၼႃႇ။ ပေႃးပိူၼ်ႈပုင်ႈၼႆမႃး ႁဝ်းၵေႃႈပုင်ႈၼႆၵႂႃႇၵမ်းလဵဝ်ၵႂႃႇ။ ႁဝ်းလူဝ်ႇတွပ်ႇတႅၼ်းႁႂ်ႈဝႆးဝႆး ႁႂ်ႈလႆႈ ဢၼ်ပိူၼ်ႈပၼ်ၼၼ်ႉ ႁပ်ႉၽွၼ်းၵမ်းလဵဝ်ၼႃႇ။ ပေႃးပိူၼ်ႈပတ်ႉမႃး ႁဝ်းၵေႃႈသူၼ်ၵႂႃႇႁႂ်ႈၼႆၵမ်းလဵဝ်ၼႃႇ။ ပွင်ႇလီၼႃႇ ပွင်ႇလီ ႁဝ်းလူဝ်ႇႁပ်ႉၽွၼ်းဢဝ်။ ပေႃးႁဝ်းဢမ်ႇႁပ်ႉၼႆ ႁဝ်းဢမ်ႇလႆႈ ႁဝ်းလူဝ်ႇႁပ်ႉဢဝ်။ မၼ်းမိူၼ်ၼင်ႇၽူၼ်တူၵ်းမႃး ပေႃးၽူၼ်တူၵ်းမႃး ပေႃးႁဝ်းဢဝ်ပုင်းၵႂႃႇတုင်းဝႆႉ ႁဝ်းၵေႃႈလႆႈၼမ်ႉၽူၼ်။ ပေႃးၽူၼ်တူၵ်းမႃး ပေႃးႁဝ်းဢမ်ႇတုင်း ႁဝ်းၵေႃႈဢမ်ႇလႆႈၼမ်ႉၽူၼ်ဝႆႉၼႃႇ။ ၵႂၢမ်းပိူၼ်ႈလၢတ်ႈၵေႃႈမိူၼ်ၼၼ်။ ပေႃးမုၼ်ၸဝ်ႈႁေႃးတြႃးပၼ်ၵေႃႈ မုၼ်ၸဝ်ႈဝႃႈ ဢႃႇယု ဝၼ်ႇၼမ်ႇ သုၶမ်ႇ ပလမ်ႇ ၼႆၼႃႇ။ ပေႃးမုၼ်ၸဝ်ႈဝႃႈၼႃႇ ႁဝ်းၵေႃႈဝႃႈ သႃႇထု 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 ၼႃႇ ဝႃႈၵမ်းလဵဝ်။ ပေႃးမုၼ်ၸဝ်ႈႁေႃးတြႃးဝႃႈ ဢႃႇယု ဝၼ်ႇၼမ်ႇ သုၶမ်ႇ ပလမ်ႇ ၼႆ ႁဝ်းၵေႃႈ သႃႇထု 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 ၼႆ ဝႃႈၵမ်းလဵဝ်ၼႃႇ။ ပေႃးႁဝ်းမေႃဢဝ်ၼႆ ႁဝ်းလႆႈ၊ ပေႃးႁဝ်းဢမ်ႇမေႃဢဝ်ၼႆ ႁဝ်းဢမ်ႇလႆႈၼႃႇ။ ၵူၼ်းၼၼ်ႉ ၵႂႃႇၺႃးၸဝ်ႈမျၢတ်ႈႁႂ်ႈလႆႈ ဢမ်ႇဝႆႈ၊ ၵႂႃႇၺႃးၸဝ်ႈမျၢတ်ႈၵေႃႈ ဢမ်ႇၸူမ်းၼႆ ၵမ်ႈၽွင်ႈၼႃႇ ၵႂႃႇၺႃးၸဝ်ႈမျၢတ်ႈၵေႃႈဢမ်ႇဝႆႈ၊ ၵႂႃႇၺႃးၸဝ်ႈမျၢတ်ႈၵေႃႈဢမ်ႇၸူမ်းၼႆ။ ၵူၼ်းၸိူဝ်းၼႆႉၼႆႉ မိူၼ်ႁိုဝ်ၼႆဝႃႇ၊ မိူၼ်ၼင်ႇ ဝွၵ်းၵၢၵ်ႇဢၼ်ယူႇၼႂ်းမေႃႈၽၵ်းဝႃႇၼႃႇ၊ မိူၼ်ၼင်ႇဝွၵ်းၵၢၵ်ႇ ဢၼ်ယူႇၼႂ်းမွၵ်ႈၽႃး ဝွၵ်းၵၢၵ်ႇ ဢၼ်ပဵၼ်မႆႉၼၼ်ႉ တဝ်ၽၵ်းတင်းဝၼ်းတင်းဝၼ်း မၼ်းဢမ်ႇႁူႉဢရသႃႇမၼ်းဝႃႈၼၼ် မၼ်းပဵၼ်မႆႉလူး မၼ်းပဵၼ်ဝွၵ်းၵၢၵ်ႇၼႃႇၼေႃႈ ၼႃႇ။ ၸေႃႉၶူၼ်းၽၵ်း ၸေႃႉၶူၼ်းၶဝ်ႈ ဢၼ်ပိူၼ်ႈႁဵတ်းၸေႃႉၶူၼ်းၶဝ်ႈ ၸေႃႉၶူၼ်းၽၵ်း ၵၢၵ်ႇၶူၼ်းၶဝ်ႈ ၵၢၵ်ႇၶူၼ်းၶဝ်ႈ ၵၢၵ်ႇၶူၼ်းၽၵ်းၼႆႉ မၼ်းယူႇၼႂ်းမွၵ်ႈၶဝ်ႈမွၵ်ႈၽၵ်း ဢၼ်တၢင်းပိူၼ်ႈဢႃႉ တႄႇဝႃႈ မၼ်းဢမ်ႇႁူႉဢရသႃႇသင်ဝႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၸေႃႉ မၼ်းပဵၼ်ၵၢၵ်ႇပႆၼႃႇ။ ပေႃးႁဝ်းပဵၼ်ၵူၼ်းၼႆႉ ႁဝ်းပဵၼ်တူဝ်မီးၸႂ်ၼႃႇ တူဝ်မီးၸႂ် မီးၼိူဝ်ႉ မီးလိူတ်ႈ မီးၸႂ်ၼႆႉ ပေႃးႁဝ်းလႆႈယိၼ်းလွင်ႈလီၼႆႉ ႁဝ်းႁပ်ႉဢဝ်ၵမ်းလဵဝ်ဢႃႉ ယိၼ်းၸူမ်းၼမ်ၼမ်ၶႃႈ ၶွပ်ႈၸႂ်ၶႃႈ ၼႆ ဝႃႈၼမ်ၼမ်ၼႃႇ။ ႁဝ်းလူဝ်ႇမေႃၶွပ်ႈၸႂ်။ ပေႃးႁဝ်းၶွပ်ႈၸႂ်ၼႆ ႁဝ်းတေလႆႈတိၵ်းတိၵ်းဢႃႉ။ ပေႃးႁဝ်းယိၼ်းၸူမ်းၼႆ တေမႃးၸူးႁဝ်းတိၵ်းတိၵ်းဢႃႉၼႃႇ။ ဢၼ်လႂ်ပဵၼ်လွင်ႈလီ ႁဝ်းၵေႃႈဝႃႈ ယိၼ်းၸူမ်းၼႃႇ ယိၼ်းၸူမ်းယႂ်ႇၼမ်ၼႃႇ ယိၼ်းၸူမ်းၸွမ်းၼႃႇ ၼႆ ဝႃႈတိၵ်းတိၵ်း။ ပေႃးဢၼ်လႂ်ႁဝ်းမႅၼ်ႈၸႂ်ၵေႃႈ ၶွပ်ႈၸႂ်ၼႃႇ ၶွပ်ႈၸႂ်ၼႃႇ ၶွပ်ႈၸႂ်ၼႃႇ။ ပေႃးၶွပ်ႈၸႂ်ၼႆ မႃးတိၵ်းတိၵ်းဢႃႉၼႃႇ ႁဝ်းႁပ်ႉဢဝ်ၼႃႇၼေႃႈ။ မၼ်းပဵၼ်မေႃႁပ်ႉၼႃႇ မေႃႁပ်ႉ။ ပေႃးႁဝ်းမေႃႁပ်ႉၼႆ ႁဝ်းမိူၼ်ႁိုဝ်ၼႆ မိူၼ်ၼင်ႇၽူၼ်တူၵ်းမႃး ႁဝ်းတုင်းဝႆႉ ႁဝ်းၵေႃႈလႆႈဝႆႉၼမ်ႉၽူၼ်ၼႃႇ။ ပမႃႇၽူင်း တၶု လူဝ်ႇၶိၼ်ႇလႄႈ ပမႃႇၽူင်းလႄႈ လူဝ်ႇသိုဝ်ႉၼႂ်းမိူင်းႁဝ်းၵူၺ်းၼေႃႈ။ မိူင်းထႆးတႄႉ ဢမ်ႇမီးလူးၼေႃႈ။ ၵႃႈၼႆႉႁဝ်း 0949839528 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ 0946233729 ဢၼ်ၼႆႉႁႃမႂ်ႇၶႃႈ။ 0897586117 ဢၼ်ၼႆႉလီဢႃႈ။ 0962211519 ဢၼ်ၼႆႉၵေႃႈ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ 0628452976 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ပေႃႈသြႃႇႁဝ်းၶႃႈ သႃႇထု သႃႇထုၶႃႈ။ ပေႃးဝႃႈ မေႃလၢတ်ႈၼႃႇ ပေႃးမေႃလၢတ်ႈပဵၼ်သထေးၼႆဝႃႈ ပေႃးမေႃလၢတ်ႈပဵၼ်သထေး ပေႃးဢမ်ႇမေႃလၢတ်ႈ ပဵၼ်ၽေးၼႆဝႃႈ လူဝ်ႇလႆႈမေႃလၢတ်ႈၼႃႇ။ ပေႃးႁဝ်းမေႃလၢတ်ႈၼႆ သူပ်းမေႃယေႃး ၶေႃးၵိၼ်ဢိမ်ႇၼႆဝႃႈ။ ပေႃးႁဝ်းမေႃလၢတ်ႈမေႃၸႃ ႁဝ်းလူဝ်ႇမေႃလၢတ်ႈ လူဝ်ႇမေႃဢုပ်ႇ လူဝ်ႇမေႃလၢတ်ႈ။ လွင်ႈဢၼ်မေႃဢုပ်ႇမေႃလၢတ်ႈၼႆႉ လမ်ႇလွင်ႈ လမ်ႇလွင်ႈတႄႉတႄႉ။ တႃႇတေဢုပ်ႇလၢတ်ႈ ႁႂ်ႈပိူၼ်ႈပေႃးထွမ်ႇ ႁႂ်ႈပိူၼ်ႈပေႃးတွင်းၼႆႉ လူဝ်ႇမေႃလၢတ်ႈ လူဝ်ႇမေႃဢုပ်ႇတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးၽႂ်မေႃဢုပ်ႇ ပေႃးၽႂ်မေႃလၢတ်ႈၼႆႉ ၶၢႆလႆႈၶူဝ်းၼမ်လိူဝ်ပိူၼ်ႈ။ မီးၵူၼ်းၵေႃႉမႃး မၼ်းၶၢႆတၢင်းၶၢႆၼႆႉ 1 ဝၼ်းၼႆႉ လႆႈပဵၼ် 50,000 60,000 ငိုၼ်းထႆးၼႃႇ။ ပီႈၼွင်ႉတႆးၵေႃႈ ၶၢႆတၢင်းၶၢႆၼႆႉ 1 ဝၼ်းလႆႈလၢႆမိုၼ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၶၢႆ ဢၼ်ႁဝ်းၶၢႆၵေႃႈ လူဝ်ႇပဵၼ်ဢၼ်လီ။ ၵႂႃႇထႅင်ႈသၢမ်ႁွင်ႈ။ 09250623649 ဢၼ်ၼႆႉႁႃမႂ်ႇၶႃႈ။ 0947541309 ဢၼ်ၼႆႉႁႃမႂ်ႇၶႃႈ။ 0626820161 ဢၼ်ၼႆႉႁႃမႂ်ႇၶႃႈ။ 09690802414 ဢၼ်ၼႆႉႁႃမႂ်ႇၶႃႈ။ ပေႃးဝႃႈ သုၼ်ၼႆႉ ပဵၼ်ႁူးလဝ်ၼႆဝႃႈ၊ သုၼ်ၼႆႉပဵၼ်ႁူးလဝ်၊ သုၼ်ၼႆႉပဵၼ်ႁူးပွင်ႇ။ ပေႃးၸိူင်ႉၼၼ် သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ မီးတီႈငဝ်ႈမၼ်းၵေႃႈ ပေႃးယဝ်ႉၼႃႇ၊ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ပေႃးၶႂ်ႈႁႂ်ႈလီၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉမႂ်ႇၼႃႇ၊ ၵႂႃႇသိုဝ်ႉမႂ်ႇ ၵႂႃႇႁႃမႂ်ႇ၊ ၵႂႃႇသိုဝ်ႉဢၼ်တီႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ 0942979823 ဢၼ်ၼႆႉလီဢႃႈ ၶႅမ်ႉၸႃႉၶႃႈ။ 2332 ၼႆႉ မဵတ်ႉတႃႇလီၼႃႇၼႃႇ။ 2332 ၼႆႉ မဵတ်ႉတႃႇလီထူၼ်ႈၼႃႇ။ 23၊ 32 ၼႆႉ မဵတ်ႉတႃႇလီ ဢၸုၼ်းလီ။ ပေႃးဝႃႈ ၵူၼ်းပႆႇမီးၽူဝ် ပႆႇမီးမေးတႄႉ လူဝ်ႇၸႂ်ႉ 23၊ 32 ၼႆႉ ႁႃမေးငၢႆႈ ႁႃၽူဝ်ငၢႆႈ။ တူဝ်ၼပ်ႉ 23၊ 32 ၼႆႉ ပဵၼ်တူဝ်ၼပ်ႉ တၼ်ႇယေႃးၸဵၼ်ႇ တၼ်ႇယေႃးၸဵၼ်ႇ ပိယေႇႁိ မမ ပိယေႇႁိ ပိယေႃးၵေႃး ပိယေႃး ပိယ မဵတ်ႉတႃႇ ဢၸုၼ်း တၢင်းႁၵ်ႉတၢင်းပႅင်းၼႃႇ 23၊ 32 ၼႆႉ။ 09440416611 ဢၼ်ၼႆႉ ႁႃမႂ်ႇၶႃႈ။ 0944934644 ဢၼ်ၼႆႉလီဢႃႈ။ 0945675412 ဢၼ်ၼႆႉ ႁႃမႂ်ႇၶႃႈ။ 092588333369 ဢၼ်ၼႆႉလီဢႃႈ ၶႅမ်ႉတႄႉ။ ၵူၼ်းဢၼ်မီးသၢမ် ၼမ်ၼမ်ၼႆႉ ႁႅင်းယႂ်ႇၼႃႇ။ ၵူၼ်းၼႆႉ ပေႃးမီးသၢမ် သွင်တူဝ် သၢမ်တူဝ်ၼႆႉ ႁႅင်းယႂ်ႇၼႃႇ။ ႁႅင်းတူဝ်ၵႅၼ်ႇၶႅင် ႁႅင်းၵႅၼ်ႇၶႅင်ၼၼ်ႉၼႃႇ ႁႅင်းယႂ်ႇ ၵႅၼ်ႇၶႅင် ႁႅင်းယႂ်ႇ။ ပေႃးမီးသၢမ် သွင်တူဝ် သၢမ်တူဝ်ၼႆႉ ႁႅင်းယႂ်ႇၼႃႇ။ 0991499586 လီဢႃႈ ၸႂ်ႈလႄႈၶႃႈ။ 06534224495 လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈဢေႃႈ။ မႂ်ႇသုင်ၶႃႈ ပေႃႈသြႃႇၶႂ်ႈလႆႈ ၶႂ်ႈလႆႈသိမ်းၼေႃႈ ယူႇတီႈမိူင်းထႆး သူင်ႇလႆႈၵူႈတီႈၶႃႈ။ ယူႇရၢင်းသိတ်ႉ ယူႇၶျူၼ်းပူႇရီႇ ယူႇႁၢတ်ႇယႂ်ႇ ယူႇရယွင်း ယူႇၵၢၼ်ႇၸၼပူႇရီႇ ယူႇၵုင်းထဵပ်ႈ ၶႃႈသူင်ႇၵူႈတီႈၼႃႇ ၶႃႈသူင်ႇထိုင်တီႈၵူႈတီႈ။ ပေႃးသိုဝ်ႉတူဝ်လဵဝ်ၼႆႉ လႆႈၶွင်ထႅမ် ၼႂ်းတွၼ်ႈပီမႂ်ႇၼႆႉၼႃႇ ၼႂ်းၶၢဝ်းယၢမ်းပီမႂ်ႇၼႆႉ ပေႃးသိုဝ်ႉတူဝ်လဵဝ်ၼႆႉ လႆႈၶွင်ထႅမ်။ ပီႈၼွင်ႉတႃႈၶီႈလဵၵ်း ပီႈၼွင်ႉမႄႈသၢႆ မိူဝ်ႈဝႃးႁဝ်းသူင်ႇၵႂႃႇ ၶဝ်ဝႃႈ ဢူဝ်း လႆႈၶွင်ထႅမ်ႁေ ၸူမ်းၼႃႇ ၼႆဝႃႈ။ ပေႃးသိုဝ်ႉတူဝ်လဵဝ်ၼႆႉ လႆႈၶွင်ထႅမ်။ ပေႃးသိုဝ်ႉၶွင် သိုဝ်ႉၶူဝ်း တူဝ်လဵဝ်ၼႆႉ လႆႈၶွင်ထႅမ်။ မၼ်းပဵၼ်ထုင်းၸၢမ်ႇၶႃႈ ထုင်းၸၢမ်ႇမိူင်းထႆး။ ထုင်းၸၢမ်ႇမိူင်းထႆးၼႆႉ ပေႃးသိုဝ်ႉၶူဝ်းၼႆႉ သိုဝ်ႉၼႂ်းပီမႂ်ႇၼႆႉ လႆႈၶွင်ထႅမ်ၵူႈမဵဝ်း။ ၵႂႃႇသိုဝ်ႉၶမ်းၵေႃႈ လႆႈၶွင်ထႅမ်၊ ၵႂႃႇသိုဝ်ႉၶူဝ်းၵေႃႈ လႆႈၶွင်ထႅမ်၊ ၵႂႃႇသိုဝ်ႉသင်ၵေႃႈ လႆႈၶွင်ထႅမ်ၶႃႈ တူဝ်လဵဝ်ၼႆႉ။ မၼ်းပဵၼ်ၽွင်းပီမႂ်ႇ ပီမႂ်ႇထႆးၼေႃႈ။ မၼ်းပဵၼ်ပီမႂ်ႇပိူၼ်ႈဢႃႈ၊ မၼ်းပီမႂ်ႇၽႂ်ပီမႂ်ႇမၼ်းဢႃႈၼေႃႈ၊ ၶိူဝ်းၽႂ်ၶိူဝ်းမၼ်းဢႃႈ။ ၵူၼ်းၶိူဝ်းလႂ်ၶိူဝ်းၼၼ်ႉ ပီမႂ်ႇဢမ်ႇမိူၼ်ၵၼ်။ ပေႃးပီမႂ်ႇၶႄႇၵေႃႈ ပီႈၼွင်ႉၶႄႇ ၸႅၵ်ႇပၼ်လုၵ်ႈၼွင်ႉၶဝ်။ ဢၼ်ၶႄႇၼႆႉ ၶဝ်လၵ်းလႅမ် ၶႄႇၼႆႉ ၶဝ်မေႃဢဝ်ၸႂ်ပိူၼ်ႈဢႃႈၼႃႈ။ ပိူၼ်ႈႁဵတ်းၵၢၼ်လုၵ်ႈၼွင်ႉ ၶဝ်လၢတ်ႈလုၵ်ႈၼွင်ႉၶဝ်ဝႃႈႁိုဝ်ၼႆ ပေႃးၵိၼ်ၼႆႉ ၵိၼ်ဢိမ်ႇဢိမ်ႇၼႃႈၼႆႉ၊ ပေႃးၵိၼ်ၼႆႉ ၵိၼ်တဵမ်တီႈၼႃႈ၊ ပေႃးၵိၼ်ၼႆႉ ၵိၼ် ယႃႇပေဢၢၼ်းၼႃႇၼႃႈ ၼႆဝႃႈ။ ပေႃးၵိၼ်တၢင်းၵိၼ်ၼႆႉ ယႃႇပေၵူဝ်ၽၢၼ် ၼႆဝႃႈ။ ပေႃးၵိၼ်တၢင်းၵိၼ်ၼႆႉ ယႃႇပေၵူဝ်ၽၢၼ်၊ ပေႃးႁဵတ်းၵၢၼ်ၵေႃႈ ယႃႇပေၵူဝ်မီး ၼႆဝႃႈ။ ၶႄႇၼႆႉ ၶဝ်သွၼ်ၵၼ်ၸိူင်ႉၼၼ်ၼႃႈ။ ပေႃးႁဵတ်းၵၢၼ် ယႃႇပေၵူဝ်မီး ၼႆဝႃႈ။ ပေႃးၵိၼ် ယႃႇပေၵူဝ်ၽၢၼ်။ ပေႃႈလဵင်ႉသွၼ်လုၵ်ႈလဵင်ႉၵႃႈ၊ ပေႃႈလဵင်ႉၶႄႇၼၼ်ႉဝႃႈ ဝႃႈတၢင်းၶႄႇ ၵႂႃႇၵႂၢမ်းၶႄႇၼႃႈ။ ပေႃးၵိၼ် ယႃႇပေၵူဝ်ပေႃႈလဵင်ႉၽၢၼ်၊ ပေႃးႁဵတ်းၵၢၼ် ယႃႇပေၵူဝ်ပေႃႈလဵင်ႉပဵၼ်ၵူၼ်းမီး ၼႆဝႃႈ။ ၼႆႉၶဝ်သွၼ်ၵၼ်။ ၵမ်းၼႆႉ ပေႃးၶဝ်ႈပီမႂ်ႇၶႄႇၼႆႉ ၶဝ်ဢဝ်ငိုၼ်းႁႂ်ႈ တွၼ်ႈပၼ်လုၵ်ႈၼွင်ႉၶဝ် တပႄးၶဝ်လႆႈငိုၼ်းၵူႈၵေႃႉ။ မၢင်ၵေႃႉၵေႃႈပၼ်ၶမ်း မၢင်ၵေႃႉၵေႃႈပၼ်ငိုၼ်း။ ဢၼ်ၼႆႉပိူၼ်ႈဝႃႈ သိုဝ်ႉၸႂ်ၼႆဝႃႈ၊ ၵႂၢမ်းတႆးဝႃႈ သိုဝ်ႉၸႂ်၊ သိုဝ်ႉၸႂ်ၵၼ်ၼႃႇ၊ သိုဝ်ႉၸႂ်ၵၼ်ၼႃႇ။ ၶႄႇၼႆႉၶဝ်လၵ်းလႅမ်ၼႃႇ။ ပေႃးဝႃႈ ပေႃးလၵ်းလႅမ် ပေႃးသိုဝ်ႉၸႂ်ၼႆ လႆႈၸႂ်ၼႃႇ။ ပေႃးလႆႈၸႂ်ၼႆ ၸႂ်ႉၵိၼ်ငၢႆႈၼႆဝႃႈၼႃႇ။ ပေႃးလႆႈၸႂ်ၼႆ ၸႂ်ႉၵိၼ်ငၢႆႈ။ ပေႃးလႆႈၸႂ်ၵေႃႈ ႁဵတ်းၵေႃႈငၢႆႈ ဝႆႉၸႂ်လႆႈၼႆဝႃႈ ဢထိပ်ႉပႄႇ။ ပီႈၼွင်ႉတႆးႁဝ်းၵေႃႈ လူဝ်ႇလႆႈလၵ်းလႅမ်၊ လၵ်းလႅမ်ယဝ်ႉ လၵ်းလႅမ်ထႅင်ႈ၊ လီယဝ်ႉ လီထႅင်ႈ၊ ၶႅမ်ႉယဝ်ႉ ၶႅမ်ႉထႅင်ႈ၊ မၢၵ်ႈမီးယဝ်ႉ မၢၵ်ႈမီးထႅင်ႈ။ ႁဝ်းၵေႃႈလူဝ်ႇယိူင်ႈပီႈၼွင်ႉၶႄႇၶဝ်။ ပေႃးပီမႂ်ႇမႃးၼႆႉ လုၵ်ႈၼွင်ႉတပႄးႁဝ်း ႁဝ်းလူဝ်ႇဢဝ်ငိုၼ်းၸႅၵ်ႇပၼ်ၶဝ် ၵေႃႉဢိတ်းၵေႃႉဢွတ်း။ ပေႃးမီးၶမ်းၵေႃႈ ဢဝ်ၶမ်းၸႅၵ်ႇပၼ်ၶဝ် ၵေႃႉဢိတ်းၵေႃႉဢွတ်း။ ႁဝ်းၵေႃႈသိုဝ်ႉၸႂ်ၶဝ် မိူၼ်ၼင်ႇၶႄႇၼၼ်ႉ မိူၼ်ၼင်ႇၶႄႇ ၶႄႇၼႆႉ ၶႄႇၼႆႉ ပိူၼ်ႈတွၼ်ႈငိုၼ်းလုၵ်ႈၼွင်ႉပိူၼ်ႈ တပႄးပိူၼ်ႈ ပေႃးထိုင်ပီမႂ်ႇ။ ပီႈၼွင်ႉတႆးႁဝ်းၵေႃႈ ၸိူဝ်းပဵၼ်သထေးၼမ်ၵႄႈလူး လူဝ်ႇလႆႈတွၼ်ႈလုၵ်ႈၼွင်ႉ လူဝ်ႇလႆႈတွၼ်ႈတပႄး ပေႃးပီမႂ်ႇမႃး သိုဝ်ႉၶွင်တွၼ်ႈ ၸပ်းတိၼ်ၸပ်းမိုဝ်းၼႃႇ ပိူၼ်ႈဝႃႈသိုဝ်ႉၸႂ်ၵၼ်ဝႃႈ ၼႃႇ။ မၼ်းပဵၼ်ၽိင်ႈငႄႈဢၼ်လီ ပဵၼ်ထုင်းၸၢမ်ႇဢၼ်လီ ပဵၼ်ၽိင်ႈငႄႈၽိင်ႈထုင်းဢၼ်လီ။ 09015008882 ႁႃမႂ်ႇၶႃႈ။ 0917608179 ႁႃမႂ်ႇၶႃႈ။ 0983349377 ႁႃမႂ်ႇၶႃႈ။ 0622591681 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 081633047 ႁႃမႂ်ႇၶႃႈ။ 0968299237 ၸႂ်ႈလႄႈၶႃႈ။ 0644649448 ၸႂ်ႈလႄႈၶႃႈ။ 090150882 ႁႃမႂ်ႇၶႃႈ။ 0619023623 ႁႃမႂ်ႇၶႃႈ။ 09665985846 ၸႂ်ႈလႄႈၶႃႈ။ ဢူၼ်းငိုၼ်းလႅဝ်ႉ 700 ၸုတ်ႇတဵၼ်း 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 ၸုတ်ႇတဵၼ်းၶႃႈ ၶႃႈ ဢေႃႈ ဢေႃႈၶႃႈ ဢေႃႈၶႃႈ လႆႈၶႃႈ တၵ်ႉမႃးၼႂ်းလၢႆးၼႃႇ ဢၼ်တူဝ်လဵဝ်ၼႆႉ ၸုတ်ႇ မိူဝ်ႈၵႆၵေႃႈ ၸုတ်ႇ တႄႇမိူဝ်ႈၸဝ်ႉ ၸုတ်ႇဝႆႉၼႃႇ မိူဝ်ႈၼႆႉမီးတင်းမူတ်း မီးတူၼ် 30 ပၢႆၼႃႇ ၸုတ်ႇ မိူဝ်ႈဝႃးၵေႃႈၸုတ်ႇ မိူဝ်ႈၼႆႉၵေႃႈၸုတ်ႇၶႃႈ ၸုတ်ႇတဵၼ်းၶႃႈ တူဝ်လဵဝ်ၼႆႉ ပေႃးဝႃႈၶႂ်ႈႁၼ်ဝီႇတီႇဢူဝ်ႇၵေႃႈ တေသူင်ႇပၼ်ၼႃႇ မႅၼ်ႈၽွင်းၾႆးတဵၼ်းလုၵ်ႉလီၼႃႇ ၼႃႇ ပေႃးဝႃႈလုၵ်ႉၸုတ်ႇတဵမ်ၸဝ်ႉ တဵၼ်းတူၼ်ယႂ်ႇၼႃႇ ဢမ်ႇပႆႇသုတ်းငၢႆႈငၢႆႈ တၵ်ႉမႃးတၢင်းလၢႆး ပေႃးၶႂ်ႈႁၼ်ၼႃႇ ၶႂ်ႈႁၼ်တဵၼ်းၼႃႇ သူးတွင်းဢဝ်ၼႃႇ တမ်းၸႂ်ၶႃႈ ပေႃႈသြႃႇတႆးပၼ်ၵူႈၵေႃႉၶႃႈ ပေႃးဝႃႈပေႃႈသြႃႇတႅမ်ႈၸိုဝ်ႈဝႆႉၵေႃႉလႂ်ၵေႃႈၼၼ်ႉၼႃႇ 096659858546 ဢၼ်ၼႆႉလီဢေႃႈ။ 0654649448 สวัสดีครับพ่อจ๋าครับ ขอเบอร์ให้รวย โทรให้หน่อยครับ ดีไหมครับ เฮงๆ รวยๆ ขอให้โชคดีนะครับ ขอให้โชคดี ร่ำรวย เฮงๆ รวยๆ ร่ำรวย รุ่งเรือง ราบรื่น โชคดีมีชัย ขอให้โชคดีครับ 0822319602 ႁႃမႂ်ႇၶႃႈ။ 0617742563 ၸႂ်ႈလႄႈၶႃႈ။ 0945323956 5 ၶႅမ်ႉၵႄႈၶႃႈ။ ပေႃးၽႂ်မီး 565 656 ၼႆႉ ၶႅမ်ႉတႄႉဢႃႈ။ ပဵၼ်ၵူၼ်းမေႃႁႃငိုၼ်းၼႃႇ ၵႆႉၼႃႇ လွင်ႈႁႃငိုၼ်းၼႆႉ လႅတ်းၼႃႇ လွင်ႈႁႃငိုၼ်းၼႆႉၼႃႇ။ 082565562622 ၸႂ်ႈလႄႈၶႃႈ။ 0820925832 6910 ႁႃမႂ်ႇၶႃႈ။ 0983349377 ႁႃမႂ်ႇၶႃႈ။ 09441415789 ၸႂ်ႈလႄႈၶႃႈ။ 0946084416 ႁႃမႂ်ႇၶႃႈ။ 09692663616 ၸႂ်ႈလႄႈၶႃႈ။ 0966894691 5 ၸႂ်ႈလႄႈၶႃႈ။ လီတႄႉတႄႉၶႃႈ။ 0625822799 ႁႃမႂ်ႇၶႃႈ။ 061-902-3623 ႁႃမႂ်ႇၶႃႈ။ 065-464-8976 ႁႃမႂ်ႇၶႃႈ။ 082-231-9602 ႁႃမႂ်ႇၶႃႈ။ 082-231-9602 ႁႃမႂ်ႇၶႃႈ။ 094-239-56326 ၸႂ်ႈလႄႈၶႃႈ။ 092-537-87565 ႁႃမႂ်ႇၶႃႈ။ 090-200 ၵၼ်ႇတေႃႇၶႃႈ။ 099-092-27218 ႁႃမႂ်ႇၶႃႈ။ 098-949-5686 ၸႂ်ႈလႄႈၶႃႈ။ ယဝ်ႉၵေႃႈ 5686။ 098-8967-8899 ႁႃမႂ်ႇၶႃႈ။ 094-564-56919 ႁႃမႂ်ႇၶႃႈ။ ၵၼ်ႇတေႃႇၶႃႈ ၵၼ်ႇတေႃႇၶႃႈ။ 094-564-56919 ၸႂ်ႈလႄႈၶႃႈ။ 094-564-56919 ၸႂ်ႈလႄႈၶႃႈ။ 094-564-56919 ၸႂ်ႈလႄႈၶႃႈ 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 လီၶႃႈ။ 089-433-6390 ႁႃမႂ်ႇၶႃႈ။ 082-542-7299 ႁႃမႂ်ႇၶႃႈ။ 096-860-49297 ႁႃမႂ်ႇၶႃႈ။ 062-856-578 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ႁႂ်ႈတူဝ်ၸႂ်ၵတ်းယဵၼ်သိူဝ်းသႃႇ မင်ႇၵလႃႇၵတ်းယဵၼ်သေၵမ်းၶႃႈ။ မႂ်ႇသုင်ၶႃႈ မိူၼ်ၵၼ်ၶႃႈ။ ႁႂ်ႈတူဝ်ၸႂ်ၵတ်းယဵၼ်ၼႃႇ ႁႂ်ႈတူဝ်ၸႂ်ၵတ်းယဵၼ်။ ၶွပ်ႈၸႂ်တီႈတႅမ်ႈလိၵ်ႈတႆးပဵၼ် ပေႃးဝႃႈၽိုၵ်းတႅမ်ႈလိၵ်ႈတႆးၼႆႉ ႁဝ်းလူဝ်ႇၽိုၵ်းတိၵ်းတိၵ်း ပေႃးဢမ်ႇၼၼ် ႁဝ်းတေလိုမ်းၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃႈသြႃႇတႅမ်ႈလိၵ်ႈပဢူဝ်း ဢၢၼ်ႇလိၵ်ႈပဢူဝ်း ႁွင်ႉၵႂၢမ်းပဢူဝ်းလႆႈ ၵွပ်ႈပိူဝ်ႈဝႃႈ ဢမ်ႇလႆႈလၢတ်ႈ လိုမ်းပႅတ်ႈမူတ်းဢဝ်။ မိူဝ်ႈလဵဝ်ၼႆႉ ပေႃးဢၢၼ်ႇၼႆႉ ဢၢၼ်ႇၵႆၵႆ ဢၢၼ်ႇလႆႈၵႆၵႆတူဝ်ၵူၺ်းဝႃႈၼႃႇ လိၵ်ႈပဢူဝ်းၼၼ်ႉၼႃႇ။ ပေႃးႁဝ်းဢမ်ႇလႆႈတႅမ်ႈႁိုင်ၼႆ ပဵၼ်ၼၼ်ၼႃႇ။ လိၵ်ႈသင်ၵေႃႈယဝ်ႉ ပေႃးႁဝ်းဢမ်ႇလႆႈတႅမ်ႈႁိုင်ၼႆ ႁဝ်းတေလိုမ်း၊ ႁဝ်းလူဝ်ႇၵႆႉတႅမ်ႈ။ ပေႃးတႅမ်ႈၼႆ တေဢမ်ႇလိုမ်းၶႃႈ။ လူဝ်ႇၵႆႉတႅမ်ႈၼႃႇ လူဝ်ႇၵႆႉတႅမ်ႈ။ 082-383-4946 ၶႅမ်ႉဢဝ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ ပိူဝ်းထူဝ်းႁဝ်းၶႃႈ ၵူၼ်းဝၼ်း သွၵ်ႉယႃႇ 080-486-0603 ႁႃမႂ်ႇၶႃႈ။ 096-965-6165 ၸႂ်ႈလႄႈၶႃႈ။ 065-464-9435 ၸႂ်ႈလႄႈၶႃႈ။ 085-163-3047 ႁႃမႂ်ႇၶႃႈ။ 082-382-4946 ၸႂ်ႈလႄႈၶႃႈ။ 064-619-3622 ၸႂ်ႈလႄႈၶႃႈ။ 092-537-87565 ႁႃမႂ်ႇၶႃႈ။ 063-315-8115 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 095-280-400 ႁႃမႂ်ႇၶႃႈ။ 096-699-60888 ႁႃမႂ်ႇၶႃႈ။ 094-426-69858 ၸႂ်ႈလႄႈၶႃႈ။ 092-503-38422 ႁႃမႂ်ႇၶႃႈ။ 062-351-3134 ႁႃမႂ်ႇၶႃႈ။ 062-992-9861 ၸႂ်ႉလႆႈယဝ်ႉၶႃႈ။ 098-9289-4075 ႁႃမႂ်ႇၶႃႈ။ ဢၢၼ်ႇၵၼ်တေႃႇၶႃႈ။ 0943748139 ႁႃမႂ်ႇၶႃႈ။ 082-231-9602 ႁႃမႂ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ႁႂ်ႈယူႇလီမီးငိုၼ်း ဢႃႇယုယၢဝ်းယိုၼ်း ဢႃႇယုယိုၼ်းယၢဝ်းသေၵမ်းၶႃႈ ပေႃႈသြႃႇ။ သႃႇထု သႃႇထု သႃႇထု။ မိူၼ်ၵၼ်ၶႃႈ။ ယွၼ်းသူးႁႂ်ႈ သူၸဝ်ႈၵေႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်းမီးၶမ်းၼမ်ၼမ် ဢႃႇယုယိုၼ်းယၢဝ်းမိူၼ်ၵၼ်ၶႃႈ။ သႃႇထု သႃႇထုၶႃႈ။ 092-550-85523 ႁႃမႂ်ႇၶႃႈ။ 096-611-5399999 ဢၼ်ၼႆႉ တေပွၵ်ႈထီႇ ဢၼ်ၼႆႉၵေႃႈၼႆႉ ပေႃးၽႂ်မီး 5399 ၼႆႉ ဢမ်ႇႁိုင်ၼၼ်ႉ ပွၵ်ႈထီႇဢဝ်။ ထူဝ်းထီႇမၢၼ်ႈၵေႃႈ ပွၵ်ႈထီႇမၢၼ်ႈ၊ ထူဝ်းထီႇထႆးၵေႃႈ ပွၵ်ႈထီႇထႆး။ 5399 ၼႆႉၼႃႇ၊ 5399 ၼႆႉ 5399 ၼႆႉ ပေႃးသြႃႇႁၼ်ၶဝ်တိူဝ်ႉထီႇၼမ်ၼႃႇ ၵႆႉတိူဝ်ႉၼႃႇ။ 092-662-66351 ဢၼ်ၼႆႉလီဢႃႈ။ 061-743-3353 ဢၼ်ၼႆႉလီဢႃႈ။ 081-490-3002 ဢၼ်ၼႆႉႁႃမႂ်ႇၶႃႈ။ 096-954-1316 ႁႃမႂ်ႇၶႃႈ။ 097-947-4828 ၸႂ်ႉလႆႈဢေႃႈၶႃႈ။ ဝၼ်းၵူၼ်းၼႆႉ ဢမ်ႇလမ်ႇလွင်ႈ ဢၼ်ပုၼ်ႈတႃႇမၢႆၽူင်း၊ ဢၼ်တီႈလမ်ႇလွင်ႈၼႆႉ မၢႆၽူင်းလီဢေႃႈ။ မၢႆၽူင်းလီၼႆႉ ႁဵတ်းၸိူင်ႉႁိုဝ်ၼႆ မၼ်းပဵၼ်ထၢတ်ႈ ႁဵတ်းႁႂ်ႈၵူၼ်းၵေႃႉၼၼ်ႉမီးငိုၼ်းၶႃႈၼႃႇ၊ ႁဵတ်းႁႂ်ႈၵေႃႉၼၼ်ႉမီးငိုၼ်း။ မိူၼ်ၸိူင်ႉဝႃႈ 789 ၼႆႉ ပေႃးၽႂ်ၸႂ်ႉၵေႃႈ ၵေႃႉၼၼ်ႉမီးငိုၼ်းဢႃႈ။ 159၊ 4289၊ 6395၊ 782၊ 6365 ၸိူဝ်းၼႆႉ ပေႃးၽႂ်ၸႂ်ႉၵေႃႈ ၵေႃႉၼၼ်ႉမီးငိုၼ်းၶႃႈ။ ၵေႃႈ ပေႃးတေထၢမ်ဝႃႈ ဝၼ်းႁႂ်ႈမႅၼ်ႈဝၼ်းၵိူတ်ႇႁဝ်းၼႆႉ ဢၼ်မၼ်းပဵၼ်ႁိုဝ်ၶႃႈလႃႇၼႆ မၼ်းသပၢႆးၸႂ်ၼႃႇ။ ပေႃးမႅၼ်ႈဝၼ်းၵိူတ်ႇႁဝ်းၼႆ သပၢႆးၸႂ်ၵူၺ်း။ ၵူၺ်းၵႃႈ ပေႃးၶႂ်ႈမီးငိုၼ်းၼမ်ၼႆ ႁဝ်းလူဝ်ႇဢဝ်တူဝ်ဢၼ်ပဵၼ်တူဝ်ငိုၼ်းမၼ်းၼႃႇ မႃးၸႂ်ႉၼႃႇ။ ႁဝ်းလူဝ်ႇဢဝ်ပဵၼ်တူဝ်ငိုၼ်းမႃးၸႂ်ႉ။ သူၸဝ်ႈၸဵၼ်းၸႃးတူၺ်း ၵူၼ်းဢၼ်ၵႂႃႇၶုတ်းသႅင်မိူင်းၵုတ်ႈၼႆႉ ပေႃးၵႂႃႇၶုတ်းသႅင်လႆႈမႃးၼႆႉ သႅင်မိူင်းၵုတ်ႈၼႆႉ မၼ်းၵူၼ်းဝၼ်းတိတ်ႉလူဝ်ႇသႂ်ႇႁႃႉ၊ ၵူၼ်းဝၼ်းၸၼ်လူဝ်ႇသႂ်ႇႁႃႉ၊ ၵူၼ်းဝၼ်းဢင်းၵၢၼ်းလူဝ်ႇသႂ်ႇႁႃႉ၊ ၵူၼ်းဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ လူဝ်ႇလႆႈသႂ်ႇႁႃႉၼႆ မၼ်းၵႃႈ ဢမ်ႇၸႂ်ႈ ဢမ်ႇၸႂ်ႈႁႃႉ။ မၼ်းၵႃႈယွၼ်ႉဝႃႈ သႅင်ၼၼ်ႉ ၼမ်ႉမၼ်းတဵမ်လီ ၵျူဝ်းမၼ်းၵေႃႈၶိုၼ်ႈၸိၵ်းမၼ်း ၼမ်ႉမၼ်းၵေႃႈတဵမ်လီ မၼ်းၵႃႈယွၼ်ႉသႅင်ဝႆႉၶႃႈ။ မၼ်းၵႃႈယွၼ်ႉဝၼ်းၵိူတ်ႇၵူၼ်းၼႃႇ။ ပေႃးတေဝႃႈဝၼ်းၵိူတ်ႇၵူၼ်းၼႆႉ တၼင်းၼူၺ်ႇသီလႅင် တၼင်းလႃႇသီၶၢဝ် ဢင်ႇၵႃႇသီၶွင်ႇ ပုတ်ႉတႁူးသီၶဵဝ် ၵျႃႇသပတေးသီလိူင် သွၵ်ႉၵျႃႇသီၽႃႉ ၸၼေႇသီၵမ်ႇ ယႃႇႁူႉသီလမ်။ ပေႃးတေဝႃႈ ဝၼ်းလႄႈဝၼ်းၼႆႉ ထၢတ်ႈဢၼ်လႂ်ၵႃႈလႂ်ၼႆ သႅင်ၵေႃႈလူဝ်ႇၵႂႃႇသိုဝ်ႉ သႅင်လႅင် သႅင်လိူင် သႅင်ၶဵဝ် သႅင် သိုဝ်ႉၽႂ်သိုဝ်ႉမၼ်း ႁဵတ်းၼၼ်ၼႆၵႃႈၼႆႉ မၼ်းဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈလႃႈလႃႈ။ ပေႃးဝႃႈသႅင်ၼႆႉ ဢၼ်ပိူၼ်ႈဢဝ်ၼမ်ႉတဵမ်ႁႂ်ႈလႆႈၵႃႈၼႃႇ ၼႂ်းၵမ်ႇၽႃႇၼၼ်ႉ ဢၼ်ပိူၼ်ႈဝႃႈသႅင်ဢၼ်ၵႃႈၼႆႉ ႁႂ်ႈပိူၼ်ႈၼႆႉၼမ်ႉတဵမ်ၵႂႃႇ။ မၢႆၽူင်းၵေႃႈမိူၼ်ၵၼ်ၼႃႇ ပေႃးဢဝ်ႁႂ်ႈမႅၼ်ႈဝၼ်းၵိူတ်ႇႁဝ်းၼႆႉ ၸွင်ႇတေ မၼ်းသပၢႆးၸႂ်လၢႆလၢႆၵူၺ်း။ ၸွင်ႇတေမီးငိုၼ်းၼမ်ႁႃႉ။ မၼ်းငိုၼ်းလႆႈလႆႈ တႄႉမၼ်းလႆႈၵွၼ်ႈယႂ်ႇၼႃႇ၊ မၼ်းလႆႈပိတ်းပိတ်းပွတ်းပွတ်း ဢိတ်းဢိတ်းဢွတ်းဢွတ်း ယွတ်ႈယွတ်ႈယႅတ်ႈယႅတ်ႈ ၼၼ်ႉၵေႃႈ ဝႃႈႁႂ်ႈမႅၼ်ႈဝၼ်းၵိူတ်ႇႁဝ်း။ တၢင်းႁၼ်ထိုင်ပေႃႈသြႃႇတႄႉ ပေႃးဝႃႈပေႃႈသြႃႇႁဵတ်းၵေႃႉၶႄႇ ႁဵတ်းၵေႃႉထႆး ႁဵတ်းၵေႃႉၵူၼ်းတၢင်ႇၶိူဝ်းၼမ်ၼႃႇ၊ ပေႃးဝႃႈ မၢႆၽူင်းၼႆႉ မၼ်းလူဝ်ႇမႅၼ်ႈဝၼ်းၵိူတ်ႇသူၸဝ်ႈၵေႃႈလႆႈ၊ သူၸဝ်ႈလူဝ်ႇသိုဝ်ႉ ႁႂ်ႈမၼ်းလႆႈငိုၼ်းၼမ်ၼၼ်ႉၼႃႇ၊ ႁႂ်ႈမီးငိုၼ်းၼမ်။ ပေႃးသူၸဝ်ႈလႆႈငိုၼ်းၼမ် မီးငိုၼ်းၼမ်ၼႆႉ သူၸဝ်ႈႁဵတ်းႁိူၼ်းၶႅမ်ႉၶႅမ်ႉ၊ မီးႁိူၼ်းၶႅမ်ႉၶႅမ်ႉ၊ မီးသူၼ်ၵႂၢင်ႈၵႂၢင်ႈ၊ မီးလူတ်ႉမီးၵႃး မီးၼႃး မီးသူၼ်မီးတီႈ မီးလၢၼ်ႉၵႃႉလၢၼ်ႉၶၢႆယႂ်ႇယႂ်ႇ ပေႃးၼႆ ၵွပ်ႈပိူဝ်ႈငိုၼ်းသူၸဝ်ႈၼမ် သူၸဝ်ႈၵျေႃႇယဝ်ႉဢႃႈ ၼႃႇ၊ သူၸဝ်ႈမီးတၢင်းၵျေႃႇယဝ်ႉ။ ပေႃႈသြႃႇၼႆႉ သူးတွင်းမုင်ႈမွင်းႁႂ်ႈသူၸဝ်ႈၼႆႉ ပဵၼ်ၵူၼ်းသထေး မီးငိုၼ်းၼမ်ၶမ်းၼမ် ႁဵတ်းႁိူၼ်းလင်ယႂ်ႇယႂ်ႇ မီးႁိူၼ်းၵႂၢင်ႈၵႂၢင်ႈ မီးသူၼ်ၵႂၢင်ႈၵႂၢင်ႈ မီးလူတ်ႉမီးၵႃး မီးၼႃးမီးသူၼ် မီးငိုၼ်းမီးၶမ်း မီးလၢၼ်ႉၵႃႉလၢၼ်ႉၶၢႆယႂ်ႇယႂ်ႇ ပေႃးၼႆ သူၸဝ်ႈၵျေႃႇယဝ်ႉ။ ၶႃႈသူးတွင်းၸိူင်ႉၼၼ်ၵူၺ်း ႁႂ်ႈသူၸဝ်ႈပဵၼ်ၸိူင်ႉၼၼ် ၵူႈၵေႃႉၵူႈၵူၼ်းဢႃႈ ၼႃႇ။ တီႈၶႃႈမႃးလၢတ်ႈၼႆႉ ဢမ်ႇလူဝ်ႇလိူၵ်ႈဝႃႈ ၶႃႈၵိူတ်ႇဝၼ်းတိတ်ႉ ဢဝ်မၢႆၽူင်းၸိူင်ႉႁိုဝ်၊ ၶႃႈၵိူတ်ႇဝၼ်းၸၼ် ဢဝ်မၢႆၽူင်းၸိူင်ႉႁိုဝ်ၼႆ ဢမ်ႇလူဝ်ႇဝႆႉၼမ်ႉၼၵ်းဢၼ်ၼၼ်ႉၼႃႇ၊ ဢမ်ႇလူဝ်ႇဝႆႉၼမ်ႉၼၵ်း။ ၼမ်ႉၼၵ်းၼႆႉ ႁဝ်းလူဝ်ႇဝႆႉဝႃႈ ၸႂ်ႉၸိူင်ႉႁိုဝ်မီးငိုၼ်းၼမ်ဢႃႈ ပေႃႈသြႃႇ၊ လူဝ်ႇထၢမ်ၵႂၢမ်းၶေႃႈၼႆႉ။ ၸႂ်ႉမဵဝ်းလႂ်မီးငိုၼ်းၼမ်၊ ၶႃႈၶႂ်ႈပဵၼ်ၵူၼ်းမီးငိုၼ်းၼမ်ဢေႃႈ ပေႃႈသြႃႇဢိူၺ်းၼႆ လၢတ်ႈၶေႃႈၼႆႉလႃႈ ၼႃႇ၊ ၸႂ်ႉၶေႃႈၼႆႉလႃႈ။ ထႆးၽူင်း ထႆးၼမ်ႇပၢတ်ႈၽူင်း ၸႂ်ႈၶႃႈ၊ ပဵၼ်ၽူင်းမိူင်းထႆးၶႃႈ၊ ၽူင်းၼမ်ႇပၢတ်ႈထႆး ထႆးၼမ်ႇပၢတ်ႈၽူင်းၶႃႈ။ ပေႃးဝႃႈ ၽူင်းၼႂ်းမိူင်းမျၢၼ်ႇမႃႇၼႆႉသမ်ႉ မီး 11 တူဝ်၊ ပေႃးၼႂ်းမိူင်းထႆးသမ်ႉ မီး 10 တူဝ်၊ ၸႂ်ႉလႆႈမိူၼ်ၵၼ်ၶႃႈ ၼႃႇ၊ ၸႂ်ႉလႆႈမိူၼ်ၵၼ်။ ၵမ်ႈၽွင်ႈဝႃႈ တွင်း 8 ၼႆႉ တေႃးသယႂ်ႇၼႆဝႃႈ မၼ်းဢမ်ႇၸႂ်ႈၶႃႈ။ ၵမ်ႈၽွင်ႈဝႃႈ တွင်း 8 ၼႆႉ လေႃးၽယႂ်ႇ မၼ်းဢမ်ႇၸႂ်ႈ။ ၵူၼ်းၼႂ်းၵမ်ႇၽႃႇၼႆႉ ပေႃးထၢင်ႇဝႃႈၼၼ် သူၸဝ်ႈတူၺ်းလူး မိူင်းသိင်ႇၵပူဝ်ႇ မိူင်းဢွၼ်ႇမိူင်းဢိတ်းဢၼ်ၵူၺ်း ပိူၼ်ႈၶိုၼ်ႈယႂ်ႇပဵၼ်မိူင်းသထေး ပၢႆးမၢၵ်ႈမီးလီ ပိူၼ်ႈၸႂ်ႉတွင်း 8၊ သထေးပိူၼ်ႈၸႂ်ႉတွင်း 8၊ 83 တူဝ်၊ 84 တူဝ်၊ 82 တူဝ်၊ 83 တူဝ်၊ 84 တူဝ်။ ပိူၼ်ႈတင်းပူၵ်းၶွင်းဝၢၼ်ႈမိူင်းပိူၼ်ႈ ပဵၼ်မိူင်းမႁႃႇဢမ်းၼၢတ်ႈ ပၢႆးမၢၵ်ႈမီး ပဵၼ်မိူင်းမၢၵ်ႈမီးၵႅၼ်ႇၶႅင် ပၢႆးမၢၵ်ႈမီးၶိုၼ်ႈယႂ်ႇ ပၢႆးမၢၵ်ႈမီးၶိုင်ၶမ်ႉမၼ်ႈၵိုမ်း။ ပီႈၼွင်ႉတႆးႁဝ်းၼႆႉ လွၵ်ႇၵၼ်ၼႃႇ ၶႃႈဝႃႈတႄႉ။ မၼ်းဢမ်ႇၸႂ်ႈၵူႈၵေႃႉၵေႃႈ ၵၼ်ႇတေႃးၶႃႈ၊ ဢမ်ႇၸႂ်ႈၵူႈၵေႃႉ၊ ၵူၼ်းမၢင်ၵေႃႉ လွၵ်ႇၵၼ်ၼႃႇ။ ယႃႇပေၸႂ်ႉတူဝ် 8 ၼမ် တေႃးသယႂ်ႇ လေႃးၽယႂ်ႇ။ ၵူၼ်းၼႆႉ ပေႃးဢမ်ႇမီးတေႃးသ ပေႃးဢမ်ႇမီးလေႃးၽ မၼ်းလူဝ်ႇၵႂႃႇႁဵတ်းမုၼ်ၸဝ်ႈၵူၺ်းဢေႃႈ၊ လူဝ်ႇၵႂႃႇပဵၼ်ၽြႃးၵူၺ်းဢေႃႈ။ လူဝ်ႇမီးဢေႃႈ၊ လေႃးၽၵေႃႈလူဝ်ႇမီး၊ တေႃးသၵေႃႈလူဝ်ႇမီးဢေႃႈ။ လူဝ်ႇမီးၶႃႈဢေႃႈ။ ပေႃးႁဝ်းဢမ်ႇမီးလေႃးၽ လူဝ်ႇၵႂႃႇပဵၼ်မုၼ်ၸဝ်ႈႁေ လူဝ်ႇႁဵတ်းရႁၢၼ်းႁေ ၵျၢင်ႉၵမ်တြႃး တႃႇတေၵႂႃႇၼိပ်ႉပၢၼ်ႇႁေၵူၺ်းဢေႃႈ။ ပေႃးဢမ်ႇမီးၸိူင်ႉၼၼ်ၵေႃႈ လူဝ်ႇမီးၶႃႈဢေႃႈ။ ၵွပ်ႈပိူဝ်ႈမီးလေႃးၽၼႃႇ ပီႈၼွင်ႉၶႄႇၶဝ် ပိူၼ်ႈၶိုၼ်ႈယႂ်ႇမႂ်ႇသုင်။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ မႁႃႇဢမ်းၼၢတ်ႈလူင်ဝႃႈ၊ မႁႃႇဢမ်းၼၢတ်ႈလူင်ၼႆႉ ၶႄႇၼႆႉသမ်ႉ ပေႃးပဵၼ်မႃးထီႉသွင်ယဝ်ႉၶႃႈယဝ်ႉ ၼႃႇ။ ၶႄႇၼႆႉ တေပဵၼ်ထီႉသွင်။ ပေႃးထႅင်ႈ 20 ပီတၢင်းၼႃႈၼႆႉ ၶႄႇၼႆႉ တေပဵၼ်ထီႉၼိုင်ႈယဝ်ႉ။ ထႅင်ႈ 20 ပီၵူၺ်း ၶႄႇတေပဵၼ်ထီႉၼိုင်ႈယဝ်ႉ။ ၶႄႇၼႆႉ ပိူၼ်ႈၸႂ်ႉတူဝ် 8 လၢႆလၢႆၶႃႈ။ ဢၼ်ၶဝ်ၵျိူၵ်ႈႁႂ်ႈပိူၼ်ႈ ပီႈၼွင်ႉတႆးႁဝ်း ယႃႇပေလွၵ်ႇၵၼ်လေႃႈ၊ ပၼ်ႁႅင်းၵၼ်ၶႃႈလေႃႈ၊ လၢတ်ႈၼႄတီႈပွင်ႇမၼ်းလေႃႈ၊ လၢတ်ႈၼႄဢထိပ်ႉပႄႇမၼ်းလေႃႈ။ ၽိူဝ်ႇတႃႉလွၵ်ႇၵၼ် တႃႉလၢတ်ႈၼႄၵၼ်လေႃႈ၊ လၢတ်ႈၼႄၵၼ် ၵေႃႉၼၼ်ႉ မၼ်းၵျိူၵ်ႈၵေႃႈ မၼ်းတေၸႂ်ႉ၊ ပေႃးမၼ်းၵျိူၵ်ႈၵေႃႈ ၵမ်ၸႂ်မၼ်းဢေႃႈ။ လူဝ်ႇလၢတ်ႈၼႄၵၼ်ၵႃႈ၊ ယႃႇပေလွၵ်ႇၵၼ်။ ယဝ်ႉၵေႃႈ ယႃႇပေၸၼ်ၶႃၵၼ်လူင်းလေႃႈ။ ပေႃးမီးၵူၼ်းမေႃလၢတ်ႈ ပေႃးမီးၵူၼ်းမေႃဢုပ်ႇ ပေႃးမီးၵူၼ်းမေႃပၼ်ႁႅင်း ၵမ်ႈၽွင်ႈၵမ်း ဢမ်ႇၼႃႇလူဝ်ႇ သမ်ႉၶႂ်ႈမႃးၸၼ်တီႈၼင်ႈ ႁိမ်တီႈၼင်ႈၵၼ်၊ ယႃႇပေႁဵတ်းၼၼ်လေႃႈ။ ဢင်းၵိတ်ႉၶဝ်ၼႆႉ ဢဝ်ၶႆႇၵႆႇၼႆႉ တူမ်ႈႁႂ်ႈၵႂႃႇပၼ်ၵၼ်ဝႃႈ ၸၢမ်းပိင်ႇၺႃႇၵၼ်ဝႃႈ ၶႆႇၵႆႇၼႆႉ တမ်းၼႄၵဝ်လူးၼႆဝႃႈ။ ၶႆႇၵႆႇၼႆႉ မၼ်းတမ်းလႆႈၶႃႈ။ ၵူၺ်းၼႃႇ ၵူၼ်းလႅတ်းၵေႃႈ သမ်ႉမႃးယိပ်းဢဝ်ၶႆႇၵႆႇႁေၵေႃႈ ပၵ်း တွႆႇၼိူဝ်တူဝ်ႈၼၼ်ႉ တွႆႇၼိူဝ်ၽိူၼ်ၼၼ်ႉ ႁေၵေႃႈ ၵူၼ်ႈၶႆႇၵႆႇၼႆႉ ဝုပ်ႉၶဝ်ႈၵႂႃႇႁေၵေႃႈ တမ်းၸိင်ႈဝႆႉၼႃႇ ၼႆႉၼႃႇ ၶႆႇၵႆႇတမ်းလႄႈလူးၼႆ။ တမ်းလႄႈလူး ၶႆႇၵႆႇၼႆဝႃႈ မၼ်းႁဵတ်းၼႆတႄႉၵေႃႈ ဢၼ်ၵူၼ်းဢၼ်ႁၼ်ၸိူဝ်းၼၼ်ႉသမ်ႉဝႃႈ ဢိူဝ်ႈ ၵဝ်ၵေႃႈႁဵတ်းလႆႈဢိူဝ်ႈ မဵဝ်းၼၼ်ႉ ၼႆဝႃႈ။ ၶဝ်သမ်ႉၵႂႃႇယိပ်းၵေႃႉလုၵ်ႈၵေႃႉလုၵ်ႈႁေ တေပပ်ႉၼႂ်းၼိူဝ်ၸပၢႆးၶဝ်ၼၼ်ႉ တမ်းၶႆႇၵႆႇ ပေႃးၸႅၼ်ႇၵၼ်ၵႂႃႇ လႆႈတင်းမူတ်းဢႃႈ။ ၸွင်ႇႁူႉတီႈပွင်ႇၼႃႇ။ လုင်းသြႃႇၶႂ်ႈလၢတ်ႈၼႄဝႃႈ ၵေႃႉထီႉၼိုင်ႈၼၼ်ႉ မၼ်းပဵၼ်သြႃႇႁဝ်းယဝ်ႉ၊ ၵွပ်ႈပိူဝ်ႈမၼ်းဢွၼ်ႁဵတ်း ၵွပ်ႈပိူဝ်ႈမၼ်းဢွၼ်လၢတ်ႈ ႁဝ်းလႆႈႁူႉဝႃႈ လၢႆးလၢတ်ႈလၢႆးႁဵတ်း ႁေႁဝ်းမႃးယိူင်ႈတီႈလင် ႁဝ်းၼႆႉပဵၼ်တပႄးမၼ်းသဵင်ႈသဵင်ႈယဝ်ႉ။ သူယႃႇပေၶႂ်ႈယႃႉၵၼ်လူး၊ ယႃႇပေယႃႉၵၼ်လႃႈလႃႈ၊ ယႃႇပေသႄႉၵၼ်၊ ယႃႇပေလၢတ်ႈထိုင်ၸိုဝ်ႈၵၼ်၊ ယႃႇပေၼႄးၵၼ်။ သူႁဵတ်း သူပဵၼ်တပႄးပိူၼ်ႈမိူဝ်ႈၼႆႉ၊ ဝၼ်းၼႃႈ ပိူၼ်ႈၵေႃႈတေမႃးပဵၼ်တပႄးသူထႅင်ႈၵူၺ်းဢေႃႈ။ မိူဝ်ႈၼႆႉ သူပဵၼ်တပႄးၶဝ်၊ ဝၼ်းတၢင်းၼႃႈ ပိူၼ်ႈၵေႃႈတေပဵၼ်မႃးတပႄးသူဢေႃႈ။ ပေႃးသူပဵၼ်ၵူၼ်းၶႅမ်ႉ ၵူၼ်းၵျႃႉ ၵူၼ်းမီးပိင်ႇၺႃႇ ၵူၼ်းလၵ်းလႅမ် ၵူၼ်းမေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၶိုင်မေႃပွင် မေႃဢုပ်ႇမေႃလၢတ်ႈ မေႃသူၼ်းတုမ် မေႃဢုပ်ႇမေႃၶိုင်မေႃပွင် သူပျႃးၼမ်ႉၵတ်ႉ သူႁဵတ်းၵႂႃႇလႄႈလႄႈလႃႈ တၢင်းလင်သူတေမီးမႃးတင်းၼမ်။ ၵူၼ်းထႆးၼႆႉ ပိူၼ်ႈဝႃႈ ငိူဝ်ႈပွၵ်ႈလဵဝ် တေလႆႈပဵၼ်သြႃႇပိူၼ်ႈ ၵူၼ်းထႆးၼႃႇ။ ပေႃးဢၼ်လႂ်ဢမ်ႇႁူႉၼႆၼႃႇ ယွမ်းပဵၼ်တပႄးမၼ်းႁေပွၵ်ႈ။ ပေႃးႁဝ်းႁူႉယဝ်ႉ ပေႃးႁဝ်းမေႃၼႆ တင်ႈတႄႇၼၼ်ႉၵႂႃႇ ႁဝ်းလႆႈပဵၼ်သြႃႇပိူၼ်ႈ။ ဢၼ်မႃးတၢင်းလင်ႁဝ်း သမ်ႉပဵၼ်တပႄးႁဝ်းဢေႃႈ။ ၼႆႉပဵၼ်သၽႃႇဝၼႃႇ။ သၽႃႇဝ။ ပေႃးဢုပ်ႇၼမ် ၵမ်းတဵမ်လႆႈတူၺ်းမၢႆၽူင်း။ 0618257669 ႁႃမႂ်ႇၶႃႈ။ 0623902358 ႁႃမႂ်ႇၶႃႈ။ 09441594159 ဢၼ်ၼႆႉလီဢေႃႈ။ 0923513134 ႁႃမႂ်ႇၶႃႈ။ 0814893214 ႁႃမႂ်ႇၶႃႈ။ 0980454427 ႁႃမႂ်ႇၶႃႈ။ 0625896428 ၸႂ်ႈလႄႈၶႃႈ။ 092487428829 ဢၼ်ၼႆႉၶႅမ်ႉၵႄႈ 428 သထေးဢၼ်ၼႆႉ 829 ၵေႃႈႁၢင်ႈလီ။ 092248742929 ၶႅမ်ႉၶႃႈ လီၶႃႈ လီၶႃႈ။ မႂ်ႇသုင်ၶႃႈ ပေႃႈသြႃႇမိူင်းလီၶႃႈ မႂ်ႇသုင်ၶႃႈ။ မၢႆၽူင်းမိူင်းထႆး တေလႆႈၸႂ်ႉဢၼ်လႂ်လီၶႃႈၼႃႇ။ ၸႂ်ႉ 789289159 1687823635 456 ၸိူဝ်းၼႆႉ ၵႄႈဢဝ် ၸႂ်ႉၶႃႈလႃႈ။ ၶႅမ်ႉဢႃႈ လီဢႃႈ။ ၸူမ်းၶႃႈယဝ်ႉ ပေႃႈသြႃႇ ၸူမ်းၶႃႈ။ 09899439182 ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ ႁဝ်းၶႃႈၶႂ်ႈပူႇၸေႃႇ လိၵ်ႈပိတၵၢတ်ႈသၢမ်ၵွင် ပေႃႈသြႃႇႁဝ်းၼၼ်ႉ ၼိုင်ႈပပ်ႉၵႃႈႁိုဝ်ၶႃႈၼႃႇ။ ပိတၵၢတ်ႈသၢမ်ၵွင်ၼႆႉ ၼိုင်ႈပပ်ႉ 100 ၼႃႇ ၼိုင်ႈပပ်ႉ 100။ မႃးဢဝ်ၶႃႈ သူင်ႇပၼ်ၵေႃႈလႆႈဢႃႈ ၶႂ်ႈလႆႈပပ်ႉ ပိတၵၢတ်ႈသၢမ်ၵွင်။ ပိတၵၢတ်ႈသၢမ်ၵွင်ၼႆႉ ပေႃးၵူၼ်းယူႇဢမ်ႇလီ ပေႃးလႆႈလူႇတၢၼ်းၼႆႉ ယေႃးၵႃႇႁၢႆၵမ်းလဵဝ်။ ဢၼ်ၼႆႉ ပေႃႈသြႃႇႁၼ်လၢႆၵေႃႉၼႃႇ။ ပေႃးၽႂ်ယူႇဢမ်ႇလီၼႆႉ ပေႃးတၢၼ်းပိတၵၢတ်ႈသၢမ်ၵွင်ၼႆႉ ယေႃးၵႃႇႁၢႆၵမ်းလဵဝ်။ ယဝ်ႉၵေႃႈ ၵူၼ်းတူၵ်းၶွၵ်ႈၼႆႉၼႃႇ ပိူၼ်ႈတတ်းသိၼ် 6 ပီဢႃႈ ပိူၼ်ႈတတ်းသိၼ် 6 ပီ ပိူၼ်ႈတႅပ်းတတ်းဢမူႉ 6 ပီဝႃႈ။ ပေႃးမၼ်းမႃးလူႇပိတၵၢတ်ႈသၢမ်ၵွင်ၼႆႉ မၼ်းလႆႈတူၵ်းပီလဵဝ်ၵူၺ်း ဢွၵ်ႇမႃးၶႃႈ။ ဢၼ်ၼႆႉ ပေႃႈသြႃႇႁၼ်ၵပ်းတႃယဝ်ႉၼႃႇ။ ပိတၵၢတ်ႈသၢမ်ၵွင်ၼႆႉ ဢၵျူဝ်းမၼ်းယႂ်ႇၵႄႈ။ ပေႃးၵူၼ်းပဵၼ်ယေႃးၵႃႇၵေႃႈႁၢႆၼႃႇ။ ပေႃးၵူၼ်းတူၵ်းၶွၵ်ႈ ပေႃးလူႇပၼ် ပိူၼ်ႈတႅပ်းတတ်းဢမူႉ 6 ပီဢႃႈ လႆႈတူၵ်းပီလဵဝ်ၵူၺ်း ဢွၵ်ႇမႃးယဝ်ႉၼႃႇ။ ၼႂ်းမိူဝ်ႈလဵဝ်ၼႆႉ လၢတ်ႈၼႄၵေႃႈ လၢတ်ႈၼႄလႆႈ ၸီႉၼႄတူဝ်ၵေႃႈလႆႈၶႃႈ။ လုင်းသြႃႇတူဝ်ထူပ်းၶႃႈၼႆႉ လုင်းသြႃႇၼႆႉ ပဵၼ်ၵူၼ်းၶၢႆလိၵ်ႈပိတၵၢတ်ႈသၢမ်ၵွင် ၶၢႆလိၵ်ႈတႆးၵူႈမဵဝ်းမဵဝ်း ပိူၼ်ႈႁဝ်းမႃးသိုဝ်ႉၵႂႃႇလူႇၵႂႃႇၼႆႉၼႃႇ။ ပေႃးၵူၼ်းလူဝ်ႇၶိုၼ်ႈလုမ်းၶိုၼ်ႈသၢၼ် ပိူၼ်ႈၵေႃႈမႃးသိုဝ်ႉလူႇ၊ ပေႃးၵူၼ်းယူႇဢမ်ႇလီ ပိူၼ်ႈၵေႃႈမႃးသိုဝ်ႉလူႇ၊ ပေႃးၵူၼ်းတူၵ်းၶွၵ်ႈ ပိူၼ်ႈၵေႃႈမႃးသိုဝ်ႉလူႇ။ ႁၼ်ဢၵျူဝ်းတႄႉၶႃႈ ၵတ်ႉၼႃႇ ပိတၵၢတ်ႈသၢမ်ၵွင်ၼႆႉ ၵတ်ႉတႄႉတႄႉၼႃႇ ၵတ်ႉတႄႉတႄႉ လီတႄႉတႄႉၶႃႈ။ လူဝ်ႇလႆႈသိုဝ်ႉလူႇသိုဝ်ႉတၢၼ်းၶႃႈ။ ပေႃးလူႇဢဝ်ၼႆ တႅမ်ႈၸိုဝ်ႈႁဝ်းသႂ်ႇႁေ ဢဝ်ၵႂႃႇလူႇၵျွင်း ႁဝ်းၵေႃႈယၢတ်ႇၼမ်ႉၼမ်ၼမ်။ ပေႃးယၢတ်ႇၼမ်ႉဢဝ်ၼႆ ၶိုၼ်းယွၼ်းဢဝ်မိူဝ်းဝႆႉတီႈၶဵင်ႇၽြႃးႁဝ်း ဝႆႉၵူဝ်းၵႆႇ ဝႆႈၶမ်းဝႆႈၼႂ်ၼႃႇ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆ ပိူၼ်ႈဝႃႈၸိူင်ႉၼၼ်။ ၽြႃးပဵၼ်ၸဝ်ႈႁဝ်းၼႆႉ ဝႆႈတြႃး ၽြႃးပဵၼ်ၸဝ်ႈႁဝ်းၼႆႉ ဝႆႈတြႃး တြႃးၼႆႉ မီးမႃးဢွၼ်တၢင်း ၼႃႇ။ ၽြႃးပဵၼ်ၸဝ်ႈ လႆႈယိၼ်းၼႃႇ လႆႈယိၼ်းၶဝ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉဝႃႈ ႁဝ်းပဵၼ်ၽြႃးယဝ်ႉ ႁမ်ႉတေလႆႈဝႆႈဢီႈသင်ဢႃႈၼႆ ၼႆဝႃႈ။ ၶုၼ်သိၵျႃးသမ်ႉဝႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဝႆႈတြႃး ဝႆႈတြႃးထမ်းၸဝ်ႈၶႃႈဢေႃႈ ၼႆ။ တြႃးထမ်းၸဝ်ႈၼႆႉ မႃးဢွၼ်တၢင်းၶႃႈဢေႃႈ ၶိုၼ်းဝႆႈတြႃး ၼႆဝႃႈ။ ၸဝ်ႈပေႃႈႁဝ်းၼႆႉ ၸဝ်ႈပေႃႈသိၼ်ၼႆႉ ၸဝ်ႈပေႃႈသိၼ်ထမ်းၼႆႉ ပေႃးႁၼ်ပပ်ႉတြႃးၼႆႉၼႃႇ မၼ်းၸဝ်ႈၼႆႉ ယိပ်းၵႂႃႇဝႆႉသုင်သုင် မၼ်းယဵပ်ႇဢမ်ႇၶၢမ်ႈၼႃႇ ယဵပ်ႇဢမ်ႇၶၢမ်ႈၶႃႈ မၼ်းၵဵပ်းၵႂႃႇဝႆႉသုင်သုင်ၶႃႈ။ ၸဝ်ႈသီႇဝလီႇ သူၵႃႈၶႃႈ ၸဝ်ႈသီႇဝလီႇၼႆႉ ဢၼ်ယႂ်ႇၼၼ်ႉ 2600 ဢၼ်လဵၵ်ႉၼၼ်ႉ 700 ၶႃႈ။ 0627414962 ႁႃမႂ်ႇၶႃႈ။ 0921825229 ႁႃမႂ်ႇၶႃႈ။ 0982198445 ႁႃမႂ်ႇၶႃႈ။ 0968926016 ႁႃမႂ်ႇၶႃႈ။ 0619529389 ဢၼ်ၼႆႉၸႂ်ႈလႄႈၶႃႈ။ 0656962792 ႁႃမႂ်ႇၶႃႈ။ 0982198485 ႁႃမႂ်ႇၶႃႈ။ 0935488519 ၸႂ်ႈလႄႈၶႃႈ။ 0630939089 ႁႃမႂ်ႇၶႃႈ။ 0613740580 ႁႃမႂ်ႇၶႃႈ။ 063093900898 ႁႃမႂ်ႇၶႃႈ။ ၸဝ်ႈသီႇဝလီႇ သူၵႃႈႁိုဝ်ၶႃႈ။ 700 ၵေႃႈမီး 2600 ၵေႃႈမီး။ 0814983214 ႁႃမႂ်ႇၶႃႈ။ 0982198485 ႁႃမႂ်ႇၶႃႈ။ 0626871961 ၼႃႇ။ ၵေႃႈသိုဝ်ႉမႂ်ႇထႅင်ႈဢၼ်ၵေႃႈ ႁႂ်ႈမီးငိုၼ်းၼမ်လိူဝ်ၼႆႉၼႃႇ။ ၸႂ်ႉလႆႈယူႇ တႄႇဝႃႈ ပေႃးၶႂ်ႈမီးငိုၼ်းၼမ်လိူဝ်ၼႆႉၵေႃႈ ႁႃထႅင်ႈပိူဝ်ႇၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈယူႇ ၸႂ်ႉသွင်ဢၼ်ၸွမ်းၵၼ်ၼႃႇ။ ၸႂ်ႉဢၼ်မီးငိုၼ်းၼမ်ၼမ်ထႅင်ႈဢၼ်ၼႃႇ။ ဢၼ်ၼႆႉၼႆႉ ၸႂ်ႉတႄႉၸႂ်ႉလႆႈ ဢမ်ႇၽိတ်းသင် ဢမ်ႇမီးၽေးသင်။ ၵူၺ်းၵႃႈ တူဝ်ငိုၼ်းမၼ်းၵႄႇၶႃႈ။ 0935157964 ၸႂ်ႈလႄႈၶႃႈ။ 0982198485 ႁႃမႂ်ႇၶႃႈ။ ပပ်ႉယဵမ်ႈဝၼ်း ၶၢႆပပ်ႉၶႃႈၶႃႈ။ ပပ်ႉယဵမ်ႈဝၼ်း ဢၼ်လဵၵ်ႉဢၼ်ယႂ်ႇၶႃႈ မီးတင်းသွင်ၶႃႈ။ 099533998899 ဢၼ်ၼႆႉလီဢေႃႈ။ 0985324858 ဢၼ်ၼႆႉလီဢေႃႈ။ 0656962792 ႁႃမႂ်ႇၶႃႈ။ 0866323594 ၸႂ်ႈလႄႈၶႃႈ။ 0627414962 ႁႃမႂ်ႇၶႃႈ။ 0988763586 ဢၼ် ၸႂ်ႈလႄႈၶႃႈ။ မီးသၢႆၶဝ်ႈမႃးၶႃႈ။ ၶႃႈတေယွၼ်းႁပ်ႉသၢႆၵွၼ်ႇ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈပၼ်ႁႅင်းၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေ ၶႃႈယူႇၵဵင်းႁၢႆးၶႃႈ၊ ၶႃႈလႆႈမၢႆၽူင်းလႄႈ။ မိူဝ်ႈၼႆႉ ၶႃႈတေလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈမီးငိုၼ်းၼမ်ၼမ်ၼႃႇ၊ ႁႂ်ႈသူၸဝ်ႈမီးငိုၼ်းၼမ်ၼမ်။ မိူဝ်ႈၼႆႉ ၶႃႈတေလၢတ်ႈၼႄပၼ်သူၸဝ်ႈ လွင်ႈမီးငိုၼ်းၼမ်ၼႃႇ၊ လွင်ႈမီးငိုၼ်းၼမ်။ ပေႃးၽႂ်ၶႂ်ႈမီးငိုၼ်းၼမ် ယၢမ်းၵၢင်ၶိုၼ်း 11 မူင်း ႁႂ်ႈဢွၵ်ႇၵႂႃႇၼွၵ်ႈႁိူၼ်း ၵႂႃႇတႂ်ႈတဵၼ်းႁွမ် 36 တူၼ်ႈ လၢတ်ႈဝႃႈ ယၢမ်း 11 မူင်းၼႆႉ ၶႃႈမႃးဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ၶႃႈယွၼ်းမီးငိုၼ်းမီးၶမ်းၼမ်ၼမ်ၶႃႈ ၽၢႆႇၼႂ်းၶၢဝ်းတၢင်းပီၼႆႉ ဝႃႈၸိူင်ႉၼႆၼႃႇ။ ယၢမ်း 11 မူင်းၵၢင်ၶိုၼ်း ယဝ်ႉၵေႃႈ ၵႂႃႇတႆႈတဵၼ်းႁွမ် 36 တူၼ်ႈ တီႈၼွၵ်ႈႁိူၼ်း တီႈၵႆၵႆ တီႈၼွၵ်ႈႁိူၼ်းၵႂႃႇ။ ယဝ်ႉၵေႃႈ ပေႃးဝႃႈဢမ်ႇမီးမေးၼႃႇ ပေႃးဢမ်ႇမီးမေး ပေႃးဢမ်ႇမီးၽူဝ်ၶႃႈ တႆႈယၢမ်း 1 မူင်းၼႃႇ 1 မူင်းၵၢင်ၶိုၼ်းၼႃႇ ယၢမ်း 1 မူင်းၼၼ်ႉၼႃႇ တႆႈတဵၼ်းႁွမ် 36 တူၼ်ႈ လၢတ်ႈဝႃႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႆႈၼမေႃးတသ်သ သၢမ်ၵမ်းဝႃႈ ၶႃႈလူႇတၢၼ်းထိုင် ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ၶၢဝ်းတၢင်းပီၼႆႉ ႁႂ်ႈၶႃႈမီးငိုၼ်းမီးၶမ်းၼမ်ၼမ်ၶႃႈ။ ၶႃႈယွၼ်းမီးငိုၼ်းမီးၶမ်းၼမ်ၼမ်ၶႃႈ။ ၶၢဝ်းတၢင်းပီၼႆႉ ယွၼ်းႁႂ်ႈၵၢၼ်ငိုၼ်းလီ ၵၢၼ်ငိုၼ်းဢွင်ႇ မီးငိုၼ်းမီးၶမ်းၼမ်ၼမ်သေၵမ်းၶႃႈ။ ၶႃႈဝႆႈၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈၼႆ ဝႃႈၸိူင်ႉၼၼ် သၢမ်ၵမ်းႁေၵေႃႈ တႆႈတဵၼ်းႁွမ်ဝႆႉ ၼွၵ်ႈႁိူၼ်းၼေႃႈ၊ တႆႈၼွၵ်ႈႁိူၼ်း တၢင်းၼႃႈႁိူၼ်းၼႃႇ၊ တၢင်းၼႃႈႁိူၼ်း ၼွၵ်ႈႁိူၼ်း တၢင်းၼႃႈႁိူၼ်း။ ပေႃးၵူၼ်းမီးၽူဝ်မီးမေး တႆႈယၢမ်း 11 မူင်းၵၢင်ၶိုၼ်း၊ 11 မူင်းတဵမ်တဵမ်၊ မၼ်းပဵၼ်တူဝ်ၼိုင်ႈတေႃႇတူဝ်ၼိုင်ႈၼႃႇ 11 မူင်းၼႃႇ။ ပေႃးဝႃႈၵူၼ်းၵေႃႉဢမ်ႇမီးၽူဝ် ဢမ်ႇမီးမေး ပေႃးၼႆ တႆႈယၢမ်း 1 မူင်း 1 မူင်းၵၢင်ၶိုၼ်းၼႃႇ။ ၵူၼ်းဢမ်ႇမီးၽူဝ်ဢမ်ႇမီးမေး တႆႈယၢမ်းၼၼ်ႉ သူၸဝ်ႈတေမီးငိုၼ်းၼမ် ၼႂ်းပီၼႆႉ၊ လၢပ်ႈငိုၼ်းလီ ၵၢၼ်ငိုၼ်းလီ လႆႈငိုၼ်းလီ မီးငိုၼ်းၼမ်ၼႃႇ။ ပၼ်ၶွင်လီ တွၼ်ႈၶွင်လီ တွင်းဝႆႉၼႃႇ။ လၢတ်ႈပၼ်ပီႈၼွင်ႉၼမ်ၼမ် လၢတ်ႈပၼ်တႆးၵေႃႉၼမ်ၼမ်ၼႃႇ။ မိူဝ်ႈၵႆႈၼႆႉ ပပ်ႉယိမ်ဝၼ်း ၶၢႆပပ်ႉၵႃႈႁိုဝ်ၶႃႈ။ ပပ်ႉလဵၵ်ႉၵေႃႈမီး ပပ်ႉယႂ်ႇၵေႃႈမီးၼႃႇ။ ဝႃႈၶႂ်ႈလႆႈသင်ႇမႃး မီးၵႃႈလႂ်ၼႆ ဢၢၼ်ႇပၼ်ၼႆႉ ထၢမ်ၶဝ်ႈမႃးၵေႃႈ ယွၼ်းဝႆႉၸႂ်ယဵၼ်ၸႂ်ယၢဝ်းၶႃႈၼေႃႈ။ 099533998899 ဢၼ်ၼႆႉလီတႄႉတႄႉၶႃႈ။ 0985324358 ဢၼ်ၼႆႉလီတႄႉတႄႉၶႃႈ။ 0656962792 ႁႃမႂ်ႇၶႃႈ။ 08653235943 ၸႂ်ႈလႅဝ်ၶႃႈ။ 0627414962 ႁႃမႂ်ႇၶႃႈ။ 0988763568 ႁႃမႂ်ႇၶႃႈ။ 0823297879 ၸႂ်ႈလႅဝ်ၶႃႈ။ 0646193996 ၸႂ်ႈလႅဝ်ၶႃႈ။ ယူႇၵဵင်းႁၢႆး ၶႂ်ႈလႆႈမၢႆၽူင်းလႆႈၶႃႈ ၵပ်းသိုပ်ႇမႃးၼႃႇ။ 0947534712 ႁႃမႂ်ႇၶႃႈ။ 0994917551 ဢၼ်ၼႆႉၸႂ်ႈလႅဝ်ၶႃႈ။ 0992376575 ဢၼ်ၼႆႉႁႃမႂ်ႇၶႃႈ။ 061738888 ယဝ်ႉၵေႃႈ 73 ၼႆႉ ႁႃမႂ်ႇၶႃႈ၊ ႁႃမႂ်ႇ ၽႂ်းၽႂ်း ႁႃမႂ်ႇၶႃႈ။ 09441594159 ဢၼ်ၼႆႉၶႅမ်ႉဢႃႈ လီဢႃႈ။ ယဝ်ႉၵေႃႈ 0948529129 ၼႃႇ ႁႃမႂ်ႇၼႃႇ။ ယိၼ်းၸူမ်းၶႃႈ။ ၵမ်းၼႆႉ လႆႈဢၢၼ်ႇၵူႈၵေႃႉၶႃႈ။ ၶႃႈဢမ်ႇထုၵ်ႇၼီႈၽႂ်ၼႃႇ၊ ၶႃႈပဵၼ်ၼီႈၼႃႇ။ ၸိူဝ်းထုၵ်ႇၼီႈၶႃႈၵေႃႈ မႃးတႅၼ်းဝႆးဝႆးဢႃႈ။ ပေႃးဢမ်ႇၼၼ်တႄႉ ၶႃႈတေ ၶႃႈဢမ်ႇပၼ်ဢၶႂၢင်ႉၼႃႇ၊ ၶႃႈဢမ်ႇထုၵ်ႇၼီႈသူၸဝ်ႈၼႃႇ၊ ၶႃႈပဵၼ်မူတ်းၼီႈဢႃႈ။ ယိၼ်းၸူမ်းၶႃႈ၊ ၶွပ်ႈၸႂ်ၶႃႈ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း မီးငိုၼ်းမီးၶမ်း လမ်ႉလူၺ်ႈ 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 ရုင်ႈရိူင်ႈ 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 လၢပ်ႈလိုၼ်ႈ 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 မီးငိုၼ်းမီးၶမ်းၼမ်ၼမ် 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 ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ႁဵတ်းသင်ၵေႃႈႁႂ်ႈၶႅမ်ႉ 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 ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၵူႈၸဝ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။